ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တုၵ်ႉၶသၢမ်ပိူင် ႁေႃးဝႆႉမိူဝ်ႈဝၼ်းထီႉ 11 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႂ်းၵၢၼ်ၼင်ႈၼႃႈတႃ ဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇတတ်းၵေႃႈယဝ်ႉ ဝႆႉတူဝ်သိုဝ်ႈသိုဝ်ႈ ဢီႇဝီႇၶဵင်ႇ ဢီႇဝီႇယၢၼ်း ၵေႃႈယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႁႂ်ႈႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆၼႆ။ ၵိူတ်ႇတၢႆဢႃႈ ပဵၼ်လူႉႁႃႉၼႆၵေႃႈလႆႈ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆၵေႃႈ ၵိူတ်ႇတၢႆၼႃႇ။ ပေႃးတေဢဝ်ၵႂၢမ်းႁၢင်ႈလီမၼ်းဝႃႈတႄႉၼႆၵေႃႈ ပဵၼ်လူႉ။ တီႈတႄႉမၼ်းပဵၼ်တူဝ်လဵဝ်ၵၼ်ၼႃႇ၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆၼႆႉ ပိူၼ်ႈဢဝ်ၵႂၢမ်းႁၢင်ႈလီမႃးလၢတ်ႈၼၼ်ႉၼႃႇ ပဵၼ်လူႉၼၼ်ႉ။ ပေႃးၵႂၢမ်းႁၢင်ႈၸႃႉ ဢဝ်ႁူၼိူဝ်ႉထွမ်ႇၼႆႉ ဢမ်ႇလီထွမ်ႇ။ ပေႃးဢဝ်ႁူတြႃးထွမ်ႇဢႃႈ ၸင်ႇလီလီထွမ်ႇ။ ပေႃးဢဝ်ႁူၼိူဝ်ႉထွမ်ႇၼႆၵေႃႈ ပေႃးဝႃႈပဵၼ်လူႉဢၼ်ဝႃႈၼၼ်ႉ မၼ်းသၼ်ႇၶွၼ်း ဢမ်ႇႁူႉၼၼ်ႉၼႃႇ။ ပေႃးၵိူတ်ႇတၢႆၼႆႉ မၼ်းၶဝ်ႈၸႂ်ၼၼ်ႉၼႃႇ။ ၵူၺ်းၵႃႈ ၵူၼ်းၼႂ်းလေႃးၵႃႉၼႆႉ မၼ်းဢမ်ႇၶႂ်ႈထွမ်ႇၶႂ်ႈယိၼ်းၼႃႇ လွင်ႈတၢႆၼႆႉ လွင်ႈၵိူတ်ႇၼႆႉ။ ဢၼ်ပဵၼ်လူႉၼႆႉ မၼ်းၵေႃႈ ဢၢပ်ႈမိူၼ်ၼင်ႇမၼ်းတိူဝ်ႉထႅင်ႈဝႆႉၼၼ်ႉၼႃႇ။ တီႈတႄႉ မၼ်းပဵၼ်လွင်ႈတၢင်းၵိူတ်ႇတၢႆမိူၼ်ၵၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇ ၵၢၼ်ၽႃႇဝၼႃႇ ၵၢၼ်ၼင်ႈ ႁွင်ႉဝႃႈပဵၼ်ၵၢၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းတေလႆႈမႃးႁဵၼ်းႁူႉ လွင်ႈတၢင်းတုၵ်ႉၶ။ ႁဝ်းဝႃႈ လွင်ႈတၢင်းတုၵ်ႉၶသဵတ်ႈၸႃႇ တုၵ်ႉၶ ဢၼ်တီႈမၼ်းထင်ဝႆႉယူႇလႄႈသင် ပိူင်ၼိုင်ႈ၊ ယဝ်ႉၵေႃႈ တုၵ်ႉၶ တီႈဢၼ်မၼ်းမႃး ပဵၼ်ပွၵ်ႈပဵၼ်ၵမ်း ပိူင်ၼိုင်ႈ။ တုၵ်ႉၶ တီႈဢၼ်မၼ်းမိူၼ်ၼင်ႇယၢင် တီႈဢၼ်တိတ်းဝႆႉၼၼ်ႉ ပိူင်ၼိုင်ႈ။ ဢၼ်မၼ်းထင်ယူႇၼၼ်ႉလႄႈသင် ယဝ်ႉၵေႃႈ ဢၼ်မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉလႄႈသင် ၼၼ်ႉၵေႃႈ မၼ်းမိူၼ်ၼင်ႇယၢင်တီႈတိတ်းဝႆႉလႄႈသင်ၼႆႉ တုၵ်ႉၶတႄႉၼႆႉ မၼ်းမီးယူႇသၢမ်ပိူင်။ ႁဝ်းတေဝႃႈ လွင်ႈတၢင်းတုၵ်ႉၶ တီႈဢၼ်မၼ်းထင်ဝႆႉ ဢဝ်တင်ႈတႄႇႁဝ်းၵိူတ်ႇ တေႃႇထိုင်ထဝ်ႈမႃး ယဝ်ႉၵေႃႈ တေႃႇထိုင်တၢႆၼၼ်ႉ ဢၼ်ၼႆႉႁွင်ႉဝႃႈ တုၵ်ႉၶမၼ်းထင်ဝႆႉ။ မၼ်းတုၵ်ႉၶၸိူင်ႉႁိုဝ်ၼႆလႃႇ။ တွင်းဝႃႈ လွင်ႈတၢင်းမိူဝ်ႈႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်သင်တိူဝ်ႉၼၼ်ႉၼႆၵေႃႈ ဢဝ်လွင်ႈတၢင်းတုၵ်ႉၶ တီႈမၼ်းမီးဝႆႉၼႂ်းတူဝ်ႁဝ်းဝႃႈ တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ဢဝ်မႃးဝူၼ်ႉ လွင်ႈတၢင်းႁဝ်းဝူၼ်ႉလွင်ႈတူဝ် ဢမ်ႇဝႃႈတူဝ်ပိူၼ်ႈတူဝ်ႁဝ်း တီႈလႆႈႁၼ်လႆႈသင် တီႈလႆႈထူပ်းၺႃးၼၼ်ႉလႆႈသင်ၼႆ ၼႆႉၵေႃႈမၼ်းပဵၼ်တြႃး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉ ႁဝ်းၵုမ်ႇၵႃႈပၢႆႈမၼ်းၵေႃႈႁိုဝ် ဢမ်ႇပူၼ်ႉလႆႈ။ မၢင်ၸိူဝ်ႉမၢင်လွင်ႈ ႁဝ်းပၢႆႈၽူၼ်ၼႆႉ ႁဝ်းယူႇတီႈႁူမ်ႈယင်းပၢႆႈလႆႈဢႃႈ။ ႁဝ်းပၢႆႈလႅတ်ႇၼႆႉ ႁဝ်းဢဝ်ၸွင်ႈၵၢင်ၵေႃႈလႆႈဢႃႈ။ ႁဝ်းပၢႆႈၼၢဝ်ၼႆႉၵေႃႈ ႁဝ်းဢဝ်ၽႃႈႁူမ်ႇႁူမ်ႇၵေႃႈယင်းလႆႈဢႃႈ။ ႁဝ်းပၢႆႈမႆႈၼႆႉၵေႃႈ မိူၼ်ၼၼ်ၼႃႇ။ ၵူၺ်းၵႃႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ႁဝ်းၶႂ်ႈၵႂႃႇတီႈလႂ်ၵေႃႈ မၼ်းတိုၼ်းဢမ်ႇပူၼ်ႉလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ။ ႁဝ်းတေၵုမ်ႇၵႃႈပၢႆႈမၼ်းယူႇၼႆ တိုၼ်းဢမ်ႇပဵၼ်ၼၼ်ႉၼႃႇ။ ႁဝ်းတေၵုမ်ႇၵႃႈပၢႆႈမၼ်း ၵႃႈဝႃႈၵႃႈပဵၼ် ဢၼ်ဝႃႈၼႆႉ ဢမ်ႇပဵၼ်လႆႈယဝ်ႉဢႃႈ။ ၵွပ်ႈပိူဝ်ႈႁဝ်းပၢႆႈမႃးၼႂ်းသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ်လူင်ၼႆႉ ဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉမၼ်းတိုၼ်းဢမ်ႇလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉတႄႉယဝ်ႉၼႆၸိုင် ႁဝ်းလူဝ်ႇႁူႉၸၵ်းလွင်ႈတၢင်းတုၵ်ႉၶဢွၼ်တၢင်း၊ ႁဝ်းလူဝ်ႇလႆႈႁဵၼ်းႁူႉယူႇၸွမ်းမၼ်းဢွၼ်တၢင်း။ ပေႃးႁဝ်းဢမ်ႇႁဵၼ်းႁူႉယူႇၸွမ်းမၼ်း ဢမ်ႇႁူႉၸၵ်းမၼ်းလႃးလႃးၼႆၼႆႉ မိုတ်ႈမၼ်းလႃးလႃးၼႆၼႆႉ မၼ်းတိုၼ်းတေဢမ်ႇမေႃပူၼ်ႉမၼ်းလႆႈပွၵ်ႈ။ ၵွပ်ႈပိူဝ်ႈၼၼ်ၼႆ တင်ႈတႄႇႁဝ်းၵိူတ်ႇမႃးၼႂ်းၶၢဝ်းတၢင်း 9 လိူၼ် 10 လိူၼ် ယူႇၼႂ်းတွင်ႉမႄႈႁဝ်းၼၼ်ႉ ၼႆႉၵေႃႈ မၼ်းပဵၼ်တုၵ်ႉၶ။ မၼ်းလႆႈထူပ်းၺႃးၵၼ်ၵူႈၵေႃႉၼႆႉ ၼႂ်းတွင်ႉၼႆႉ ဢၼ်ၼႆႉႁွင်ႉဝႃႈပဵၼ်တုၵ်ႉၶ။ ၼႆႉ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ။ တၢင်းၼႆႉၵိူတ်ႇမႃးၼႆႉၵေႃႈ ပဵၼ်တုၵ်ႉၶ။ တင်ႈတႄႇၵိူတ်ႇၵမ်မိုဝ်းမႃး တေႃႇထိုင် လဵၵ်ႉလဵၵ်ႉဢွၼ်ႇဢွၼ်ႇ 1 ဝၼ်းလႄႈသင် 10 ဝၼ်းလႄႈသင် 1 ပီလႄႈသင် 2 3 4 ပီ ၶိုၼ်ႈၶိုၼ်ႈ 10 ပီ 20 ပီ 30 40 50 60 လဵၵ်ႉလဵၵ်ႉၵေႃႈ တုၵ်ႉၶမိူၼ်ၼင်ႇလဵၵ်ႉဢႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸွႆႈတူဝ်ၸဝ်ႈၵဝ်ႇလႆႈႁင်းၵူၺ်း။ ႁူႉဝႃႈ မိူဝ်ႈၶႂ်ႈယၢၵ်ႇၼူမ်းၵေႃႈ ႁွင်ႉႁႆႈ၊ မိူဝ်ႈၵိၼ်ယဝ်ႉ ၶီႈယဵဝ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်းၼႆၵေႃႈ ႁွင်ႉႁႆႈ။ ဢၼ်ၼႆႉ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇ။ ပေႃးႁိုင်ပဵၼ်ႁိုင်မႃးၼႆ ႁၢမ်ႈၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇၽိုၵ်းလၢတ်ႈ။ ပေႃးယႂ်ႇမႃးၼႆ ႁၢမ်ႈ ၼင်ႇႁိုဝ်လႄႈ တေပေႉတူဝ် ၼင်ႇႁိုဝ်လႄႈ တေမေႃႁဵတ်းမေႃႁႃ တေမေႃပုၵ်ႇမေႃသွမ်ႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ တေလႆႈႁဵၼ်းႁူႉဢဝ် လွင်ႈတၢင်းပိင်ႇၺႃႇပၢႆးမေႃ။ ပေႃးႁွင်ႉဝႃႈ ၼႂ်းပထမဢယွႆႇ ၼႆႉၵေႃႈ တေလႆႈႁဵၼ်းဢဝ် တၢင်းႁူႉ တၢင်းႁၼ် တၢင်းမေႃ ၼမ်ၼမ်။ ၵွပ်ႈပိူဝ်ႈဝႃႈ ၵိူတ်ႇမႃးပဵၼ်ၵူၼ်းၼႆႉၵေႃႈ လူဝ်ႇသၢင်ႈၵူၼ်းၼၼ်ႉၼႃႇ၊ လူဝ်ႇသၢင်ႈၸိူဝ်ႉသၢင်ႈၶိူဝ်းၼၼ်ႉၼႃႇ။ ပေႃးၼႂ်းလေႃးၵထမ်ႇမတႃႇဝႃႈတႄႉ ၵွပ်ႈပိူဝ်ႈၼၼ်ၼႃႇ ၼႂ်းၶၢဝ်းယၢမ်းလူဝ်ႇႁၢမ်ႈလူဝ်ႇႁဵၼ်းၼၼ်ႉ တေလႆႈဝႆႉၶိင်ႇဝႆႉၶၢဝ်းဝႆႉယၢမ်း။ မိူဝ်ႈပိူၼ်ႈႁဵၼ်းလိၵ်ႈႁဵၼ်းလၢႆး သွၼ်လိၵ်ႈသွၼ်လၢႆးၼၼ်ႉ ၵေႃႉလႂ်မေႃၸိူင်ႉႁိုဝ် ၸိူၵ်ႈၸိူင်ႉႁိုဝ် မေႃသွၼ်ၸိူင်ႉႁိုဝ် ၶႂ်ႈသွၼ်ၸိူင်ႉႁိုဝ်ၼႆၵေႃႈ ၼႃႈတီႈပုၼ်ႈၽွၼ်း တႃႇတေႁႂ်ႈလုၵ်ႈလၢင်းသွၼ်ၼၼ်ႉၼႆႉ မၼ်းသမ်ႉပဵၼ်ၼႃႈတီႈပေႃႈမႄႈ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ၵမ်ႈၼမ်တႄႉ လုၵ်ႈဢွၼ်ႇၼႆႉ မၼ်းတိုၼ်းၶၢၼ်ႉယူႇၼၼ်ႉၼႃႇ။ ၵူၺ်းၵႃႈ ဢမ်ႇလိူဝ်လႆႈ လုၵ်ႈပေႃႈမႄႈပိူၼ်ႈ ၵႂႃႇႁၢမ်ႈၵႂႃႇႁဵၼ်းၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ ၵႃႈၵႃႈတေလႆႈၵႂႃႇႁၢမ်ႈၵႂႃႇႁဵၼ်းၼႃႇ။ မိူဝ်ႈလုၵ်ႈဢွၼ်ႇၼႆႉ မၼ်းပႆႇႁူႉသင်တိူဝ်ႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၼႆၶႅၼ်း လွင်ႈလိၵ်ႈလွင်ႈလၢႆးၼႆႉ ၶႅၼ်းၼမ်ၶိုၼ်ႈၼႃႇ။ ၵွပ်ႈပိူဝ်ႈၼၼ် ပေႃးတေဝႃႈတႄႉတႄႉၼႆၵေႃႈ ၶဝ်ၵေႃႈတုၵ်ႉၶလွင်ႈၶဝ်ၼၼ်ႉၵေႃႈ ပီတိုၼ်းပီၼႆႉ ပေႃးဢမ်ႇလႆႈၵိုတ်း ၵုမ်ႇၵႃႈႁဵၼ်းလိၵ်ႈႁဵၼ်းလၢႆးဢဝ်ၼၼ်ႉ ႁဵၼ်းပုၼ်ႈတႃႇဝၼ်းၼႃႈထႃႈပၢႆမႃးၼၼ်ႉ တေလႆႈလဵင်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၼင်ႇလႄႈ တူဝ်ၸဝ်ႈၵဝ်ႇၼၼ်ႉ သမ်ႉၶိုၼ်းတေသိုပ်ႇယူႇၵႂႃႇ သိုပ်ႇသၢင်ႈႁေႃသၢင်ႈႁိူၼ်း သိုပ်ႇသၢင်ႈဝၢၼ်ႈသၢင်ႈမိူင်း သိုပ်ႇသၢင်ႈၸိူဝ်ႉသၢင်ႈၶိူဝ်းၵႂႃႇၼၼ်ႉ။ ပေႃးတေဝႃႈဢဝ်လိုၵ်ႉလိုၵ်ႉမၼ်းတႄႉၼႆၵေႃႈ တင်ႈတႄႇၵိူတ်ႇမႃးဢေႃႈ ၵေႃႈတိုၼ်းပဵၼ်တုၵ်ႉၶ။ ၵိူတ်ႇမႃးယဝ်ႉၼႆၵေႃႈ ပဵၼ်လဵၵ်ႉလဵၵ်ႉဢွၼ်ႇဢွၼ်ႇ ၼႆႉ ၽြႃးပဵၼ်ၸဝ်ႈဝႃႈ ၸႃႇရႃႇ ၼႆႉၵေႃႈပဵၼ်တုၵ်ႉၶ။ ပေႃးထဝ်ႈမႃး ၼႂ်းၵၢပ်ႈဢၼ်လူဝ်ႇႁၢမ်ႈလူဝ်ႇႁဵၼ်းၼႆႉၵေႃႈ မၼ်းပဵၼ်ပထမဢယွႆႇ ဢဝ်တင်ႈတႄႇဢၼ်ႁူႉၵႂၢမ်းမႃး တေႃႇထိုင် ဢမ်ႇၸႂ်ႈဝႃႈႁဵၼ်းမႃး တင်ႈတႄႇဢၼ်လဵၵ်ႉလဵၵ်ႉမႃး မၼ်းၵေႃႈလႆႈႁဵၼ်းမႃး ႁဵၼ်းၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းပႆ မေႃသွၼ် မေႃပႆၼႆႉၵေႃႈ ပေႃႈမႄႈတေလႆႈၽိုၵ်းပၼ်ၼႃႇ။ ဢၼ်ၼၼ်ႉၵေႃႈ မၼ်းႁဵၼ်းတႃႇတေၽိုၵ်း။ လွင်ႈၵႂႃႇလွင်ႈပႆ လွင်ႈဢုပ်ႇလွင်ႈလၢတ်ႈ ပေႃႈမႄႈၵေႃႈ သမ်ႉတေလႆႈယူႇၸမ်ႁိမ်းမွမ်းလႄႈ သွၼ်ပၼ်လွင်ႈယိင်ႇငႄႈ လွင်ႈဢုပ်ႇၸႃလီၼႆႉ။ ပေႃႈမႄႈမၢင်ၵေႃႉ သမ်ႉပဵၼ်ၸိူင်ႉၼၼ်ၼႃႇ ၵုမ်ႇၵႃႈၽိတ်းၽိတ်းမေႃးမေႃးၵၼ် ပေႃႉပေႃႉဝုပ်ႉဝုပ်ႉတီၵၼ်။ ဢၼ်ၼႆႉ ပွင်ႇဝႃႈ မၼ်းတိုၼ်းသွၼ်လုၵ်ႈဝႆႉ တင်ႈတႄႇလဵၵ်ႉၵေႃႈၼၼ်ႉၼႃႇ။ ပေႃးလုၵ်ႈဢွၼ်ႇယႂ်ႇမႃးၼႆႉၵေႃႈ သမ်ႉၶိုၼ်းလီမိူၼ်မၼ်းၵူၺ်းၼႃႇၵေႃႈ။ ၵွပ်ႈပိူဝ်ႈၼၼ်လႄႈ ၶူးလုၵ်ႈဢွၼ်ႇၼၼ်ႉဝႃႈၼၼ်ႉ ပဵၼ်ပေႃႈပဵၼ်မႄႈဢွၼ်တၢင်းဢႃႈ။ ၵေႃႈလႆႈထိုင် ၶိင်ႇၶႃႈၶၢဝ်းယၢမ်း လူဝ်ႇႁဵၼ်းလိၵ်ႈႁဵၼ်းလၢႆးမႃးၼႆႉၵေႃႈ တေလႆႈသူင်ႇပၼ် ၵူၼ်းတႃႇတေသင်ႇသွၼ်ၼၼ်ႉ ၼႂ်းၶၢဝ်းတၢင်း ႁဵၼ်းႁူႉဢဝ် ၼႂ်းပထမယွႆႇၼၼ်ႉၼႆႉ ပေႃးႁႂ်ႈမၼ်းၸပ်းၸပ်းလီလီၼႆတႄႉၵေႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢႃႇယု 25 ဝႃႈ လွင်ႈပၢႆးႁဵၼ်းပိၺ်ႇၺႃႇတၢင်းမေႃၼႆႉ တေလႆႈႁဵၼ်းထိုင်မွၵ်ႈၶၼ်ႈၼၼ်ႉဝႃႈ။ ၼႂ်းပိုၼ်ႉထၢၼ်မၼ်းၼႃႇ ၼႆႉၵေႃႈ မိူဝ်ႈဢၼ်ၶၢဝ်းယၢမ်းၶဝ်လူဝ်ႇႁၢမ်ႈလူဝ်ႇႁဵၼ်းၼႆႉၵေႃႈ မၼ်းၵေႃႈၸိူဝ်းလၢႆၸိူဝ်ႉလၢႆလွင်ႈလၢႆပိူင်ဢႃႈ။ မၢင်ၵေႃႉၵေႃႈ ထွမ်ႇၵမ်းၼႆႉၵေႃႈ တိုၼ်းႁဵတ်းၵၢၼ်ၸွမ်း တိုၼ်းႁဵၼ်းလီၵႂႃႇၸွမ်း ပေႃးပဵၼ်မိူင်းၼွၵ်ႈပုၼ်ႉတႄႉ ပေႃးပူၼ်ႉဢႃႇယု 17 18 ပီယဝ်ႉၼႆၵေႃႈ ပိူၼ်ႈၵေႃႈ ႁႂ်ႈၶဝ်ၵႂႃႇႁဵၼ်းဢဝ်ႁင်းၵူၺ်းဢႃႈ။ ပူၼ်ႉၼႃႈတီႈပေႃႈမႄႈယဝ်ႉဢႃႈ။ ပေႃးပူၼ်ႉ 18 ၵႂႃႇယဝ်ႉၵေႃႈ ၵၢၼ်ၵေႃႈႁဵတ်းၸွမ်း ႁဵၼ်းလီၵေႃႈႁဵတ်းၸွမ်းၼႆၼႃႇ။ ပိူင်ပိူၼ်ႈၼၼ်ႉ ပေႃးပဵၼ်ပိူင်မိူင်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ သူင်တေႃႇထိုင်ပေႃးယဝ်ႉပေႃးၸူပ်းဢႃႈ။ ဢၼ်ၼႆႉၵေႃႈ ၼႂ်းၶၢဝ်းယၢမ်း မိူဝ်ႈတိုၵ်ႉႁၢမ်ႈတိုၵ်ႉႁဵၼ်းယူႇၼႆႉ ပေႃးထၢမ်ဝႃႈမႃးတႄႉတႄႉၼႆၵေႃႈ ၵေႃႈမၼ်းၵေႃႈတုၵ်ႉၶ မိူၼ်ၼင်ႇၶဝ်ႁဵၼ်းယူႇၼၼ်ႉၵေႃႈ ဢၼ်ၼႆႉ လွင်ႈတၢင်းတုၵ်ႉၶၼၼ်ႉ။ ၵေႃႈၼႆ ပေႃးဝႃႈပူၼ်ႉ 25 ၵႂႃႇယဝ်ႉၼႆ တေႃႇထိုင်ဢႃႇယု 50 ၼႆႉၼႆ လူဝ်ႇတႄႇလူဝ်ႇသၢင်ႈၼၼ်ႉၼႃႇ၊ လူဝ်ႇတႄႇၼႃႈႁေႃတေႃႇႁိူၼ်း လူဝ်ႇႁဵတ်းလူဝ်ႇသၢင်ႈၼၼ်ႉၼႃႇ။ ပေႃးပဵၼ်ၵူၼ်းၼႂ်းလေႃးၵၼႆႉ လူဝ်ႇမီးၼႃႈႁေႃတေႃႇႁိူၼ်း လူဝ်ႇမီးလုၵ်ႈမီးၽူဝ်မီးမေး သမ်ႉၶိုၼ်းလူဝ်ႇသိုပ်ႇႁဵတ်းၵၢၼ် လွင်ႈတၢင်းႁဵတ်းတၢင်းႁႃ လွင်ႈတၢင်းပၢႆးမၢၵ်ႈမီး ဢၼ်တီႈတူဝ်ၸဝ်ႈၵဝ်ႇ ဢၼ်လႆႈႁဵတ်းဝႆႉၼၼ်ႉ။ ပေႃးဝႃႈပဵၼ်ၵူၼ်းႁိူၼ်းၵႃႈ ပေႃးဝႃႈပဵၼ်ၸဝ်ႈသၢင်ႇဝုၼ်ၸဝ်ႈၼႆၵေႃႈ မၼ်းၵေႃႈမီးၼႃႈတီႈပုၼ်ႈၽွၼ်းမိူၼ်ၵၼ်ၼင်ႇၵဝ်ႇ။ ၼႂ်းမိူဝ်ႈၶဝ်တိုၵ်ႉလဵၵ်ႉလဵၵ်ႉယူႇၼၼ်ႉၼႆၵေႃႈ ၶဝ်တေႁဵၼ်းဢဝ်ပရိယတ်ႉ ပတိပတ်ႉၼႆသင်ၼႆ ၼႂ်းၶၢဝ်းတၢင်း ဢၶိင်ႇၶႃႈၶၢဝ်းယၢမ်းမၼ်းမီးယူႇၼၼ်ႉ။ ပေႃးႁဵၼ်းမႃးယဝ်ႉ ပေႃးၸူပ်းမႃးယဝ်ႉၼႆၵေႃႈ သမ်ႉၶိုၼ်းလူဝ်ႇသွၼ်ပၼ် တၢင်းလင် တိုၵ်ႉဢၼ်ယႂ်ႇၶိုၼ်ႈမႃးၼၼ်ႉ တိုၵ်ႉပဵၼ်ၸဝ်ႈသၢင်ႇလဵၵ်ႉ ၸဝ်ႈၸၢင်းလဵၵ်ႉၶဝ်ၼၼ်ႉ ၼႆႉၵေႃႈ သမ်ႉတေလႆႈမီးၼႃႈတီႈပုၼ်ႈၽွၼ်း တႃႇတေသင်ႇသွၼ် တႃႇတေႁဵတ်းတေသၢင်ႈၵႂႃႇ။ ဢၼ်ၼႆႉၵေႃႈ မၼ်းသိုပ်ႇယဝ်ႉသိုပ်ႇၵႂႃႇ လႆႈဝႃႈ ပဵၼ်ၵူၼ်းႁိူၼ်းၼႆသင် ပဵၼ်သင်ႇၶႃႇၼႆသင်ၼႆၵေႃႈ ႁူႉဝႃႈမီးၼႃႈတီႈပုၼ်ႈၽွၼ်း မိူၼ်ၵၼ်သဵင်ႈသဵင်ႈ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်တုၵ်ႉၶ။ ၵေႃႈၼႆ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃး ပေႃးတေဝႃႈတႄႉၼႆႉ ၼႆႉႁွင်ႉဝႃႈ ၼႂ်းတုတိယဢယွႆႇ ၼႂ်းၶၢဝ်းတၢင်း 25 တေႃႇထိုင် 50 ၼႆႉ ပုၼ်ႈတႃႇတေဢဝ်တၢင်းႁၼ်တၢင်းႁူႉၸဝ်ႈၵဝ်ႇ တီႈဢၼ်လႆႈႁဵၼ်းမႃးၼၼ်ႉ ဢဝ်မႃးသင်ႇမႃးသွၼ် ဢဝ်မႃးႁဵတ်းမႃးသၢင်ႈ။ ၵေႃႈၼႆ ပူၼ်ႉ 50 ၵႂႃႇယဝ်ႉၼႆႉ ၼႆႉမၼ်းပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ။ ၼႆႉ မၼ်းပဵၼ်ပုၼ်ႈတႃႇဢတ်ႉတႁိတဢႃႈ။ မိူဝ်ႈပူၼ်ႉမႃးၼႆႉ မၼ်းပဵၼ် မိူဝ်ႈၶၢဝ်းယၢမ်း မိူဝ်ႈဢႃႇယုဢသၢၵ်ႈ တိုၵ်ႉၼုမ်ႇ ပထမဢယွႆႇၼႆႉၵေႃႈ လႆႈဝႃႈပဵၼ်ဢတ်ႉတႁိတ ႁဵၼ်းႁူႉဢဝ်တႃႇပိင်ႇၺႃႇတၢင်းမေႃၸဝ်ႈၵဝ်ႇၼၼ်ႉၼႃႇ။ ၵေႃႈၼႆ ဝၢႆးသေ တုတိယဢယွႆႇမႃးၼႆႉ မၼ်းပဵၼ်ပရႁိတ ပုၼ်ႈတႃႇၵူၼ်းသုၼ်ႇၼမ် ပုၼ်ႈတႃႇၵူၼ်းတင်းၼမ်။ ၵေႃႈၼႆ ၵမ်းလိုၼ်းသုတ်းမႃးၼႆႉ တတိယဢယွႆႇ ၼႂ်းၶၢဝ်းတၢင်းထူၼ်ႈသၢမ်ၼၼ်ႉ လႆႈႁွင်ႉဝႃႈ ဢတ်ႉတႁိတ မၼ်းတေလႆႈႁဵၼ်း တေလႆႈႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇ။ ဢၼ်ၼႆႉမၼ်း ပႅင်ႇဝႆႉ ၸႅၵ်ႇဝႆႉသၢမ်တွၼ်ႈၼႃႇ မိူၼ်ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ မၼ်းသၢင်ႇထုၵ်ႇဝႃႈ ပေႃးႁဵတ်းတၢမ်ဢၼ်တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ။ ၵွပ်ႈပိူဝ်ႈၼၼ်ၼႃႇ ထဝ်ႈမႃးတႄႉၵေႃႈ ႁႃတီႈဝႃႈမၼ်းမီးၼႃႇ ဢၼ်ၼႆႉႁဝ်းၵေႃႈဝႃႈၵေႃႈႁူႉယူႇဢႃႈ။ တင်ႈတႄႇဢၼ်ႁဝ်းလဵၵ်ႉမႃး ႁဝ်းၵေႃႈၽၢၼ်ႇၵၼ်မႃးမူတ်းဢႃႈ။ ၼႂ်းၶၢဝ်းယၢမ်းၼႆႉၵေႃႈႁူႉဝႃႈ မၼ်းပဵၼ်ၶၢဝ်းယၢမ်း ဢႃႇယုလိူဝ်လိူဝ် ဢႃႇယု 20 ပၢႆ 30 40 50 လွၼ်ႉလွၼ်ႉဢႃႈ။ ဢၼ်ၼႆႉၵေႃႈ ၶႅၼ်းလီၼၼ်ႉၼႃႇ ပေႃးဝႃႈႁဵတ်း ပုၼ်ႈတႃႇတူဝ်ႁဝ်းတႄႉၵေႃႈ မၼ်းမီး ယဝ်ႉတႄႉဝႃႈ ပိင်ႇၺႃႇတၢင်းမေႃ မီးမွၵ်ႈၵႃႈႁိုဝ် ပေႃးႁဝ်းပေႃးၼႂ်းတၢင်းၵၢၼ်လူၵ်ႈလေႃးၵၼႆႉၵေႃႈ ႁဝ်းလူဝ်ႇႁဵတ်းၵၢၼ်တြႃးၼၼ်ႉ မၼ်းတေဝႆးလီ။ ဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ မၼ်းပဵၼ်ပုၼ်ႈတႃႇ ဢႃႇယု 50 ၶိုၼ်ႈၵႂႃႇႁဵတ်းယဝ်ႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဝ်းတိုၵ်ႉလႅတ်ႉတိုၵ်ႉသႅဝ်း မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ယူႇၼႆႉ ပေႃးႁဝ်းႁဵတ်းၼႆၵေႃႈ မၼ်းၵေႃႈၸဵဝ်းထိုင်ဝႆး။ ၵူၺ်းၵႃႈ ပေႃးဢႃႇယုဢသၢၵ်ႈထဝ်ႈမႃးယဝ်ႉၼႆ တၢင်းႁူႉတၢင်းႁၼ် ၵၢၼ်သင်ႇဝေႇၵတြႃးၼၼ်ႉၼႆႉၵေႃႈ မၼ်းၵေႃႈၼမ်ၶိုၼ်ႈၼၼ်ႉၼႃႇ။ ပေႃးမၼ်းၼမ်ၶိုၼ်ႈၼႆၵေႃႈ မၼ်းႁဵတ်းဢဝ်မၼ်းၸဵဝ်းပူၼ်ႉဝႆးၼၼ်ႉၼႃႇ။ ပေႃးမၼ်းႁတ်း မၼ်းၵေႃႈၼၼ်ႉၵူၺ်း။ ဢၼ်ၼႆႉႁဝ်းဝႃႈလွင်ႈတၢင်းထဝ်ႈၵေႃႈပဵၼ်တုၵ်ႉၶၵေႃႈ မိူၼ်ၼင်ႇႁဝ်းႁူႉႁဝ်းႁၼ်ယူႇၼၼ်ႉၼႃႇ။ မီးႁူၵေႃႈ ၵွႆးၵွႆးၼူၵ်ႇမႃးလွႆးလွႆး၊ မီးတႃၵွႆးၵွႆးမူဝ်းမႃးလွႆးလွႆး၊ မီးၼိူဝ်ႉမီးၼင် ၵွႆးၵွႆးႁဵဝ်ႇမႃးလွႆးလွႆး၊ မီးၶဵဝ်ႈၼႆႉ ၵွႆးၵွႆးဝၢင်ႇမႃးလွႆးလွႆး။ လွင်ႈတၢင်းဢၼ်လၼ်ႇၵၼ်ႇ ဢၼ်လုၵ်ႉဝႆးလုၵ်ႉၽိုတ်ႉၼႆႉ ဢမ်ႇပေႃးၶႂ်ႈမီးဢႃႈၼႃႇ။ လုၵ်ႉၵမ်းၼိုင်ႈၵေႃႈ ၵႆႉမဝ်းၵႆႉသင်ဢႃႈၵေႃႈ ပိူဝ်ႈ ဢသၢၵ်ႈႁဝ်းၵေႃႈ ၼမ်မႃးယူႇၼႃႇ။ ယင်းၵေႃႈ မၼ်းပိူင်ႈမႃး ၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ တုၵ်ႉၶလွင်ႈတၢင်းထဝ်ႈ။ ဢၼ်ၼႆႉ တုၵ်ႉၶလွင်ႈတၢင်းပဵၼ်ၼႆႉ ပဵၼ်ၸဵပ်းၶႆႈ ယူႇလီၵိၼ်ဝၢၼ်ၸိူဝ်းၼၼ်ႉ ယေႃးၵႃႇတၢင်းပဵၼ်ယူႇၸိူဝ်းၼၼ်ႉ ၼႆႉၵေႃႈ ပဵၼ်လွင်ႈတၢင်းယေႃးၵႃႇ ပဵၼ်ၽျႃႇထိပိတုၵ်ႉၶ။ မရၼပိတုၵ်ႉၶ ၼႆႉ လွင်ႈတၢင်းတၢႆၼႆႉ ၽႂ်ၵေႃႈဢမ်ႇၶႂ်ႈတၢႆၼင်ႇၵဝ်ႇ။ ပေႃးၸမ်တေတၢႆမႃး တေလႆႈတၢႆမၢၼ်ႇမၢၼ်ႇၼႆႉ ၵေႃႈပေႃးတုၵ်ႉၶဝႆႉဢေႃႈ။ ဢလူဝ်း ၵဝ်ဢမ်ႇပႆႇၶႂ်ႈတၢႆတိူဝ်ႉ။ ပဵၼ်လွင်ႈတၢင်းဢၼ်ၶီၸႂ်မွင်ၸႂ် လွင်ႈတၢင်းတုၵ်ႉၶၶၢၼ်ၸႂ်ဢႃႈ။ ပေႃးႁူႉဝႃႈ တူဝ်ၸဝ်ႈၵဝ်ႇတေတၢႆယဝ်ႉၼႆၸိုင် ၸႂ်ၼႆႉႁူႉဝႃႈ မၼ်းဢမ်ႇလီလႆႈ ဢမ်ႇၶႂ်ႈတၢႆတိူဝ်ႉ။ ၵေႃႉလႂ်ၵေႃႈ ႁူႉဝႃႈ ႁၵ်ႉတူဝ်ၵူဝ်တၢႆမိူၼ်ၵၼ်သဵင်ႈသဵင်ႈဢႃႈ။ ဢၼ်ၼႆႉဝႃႈ ပဵၼ်တုၵ်ႉၶ တီႈမၼ်းထၢင်ႇမႃးၸွမ်းႁဝ်းသေႇသေႇ။ ၵမ်းၼႆႉ တုၵ်ႉၶ လွင်ႈတၢင်းၸဵပ်း တၢင်းမႆႈ တၢင်းသႅပ်ႇ တၢင်းၶႆႈ တၢင်းၼၢဝ်ၼၼ်ႉ ဢၼ်ၼႆႉ မၼ်းမႃးပဵၼ်ပွၵ်ႈဢႃႈ။ ဢမ်ႇၸႂ်ႈဝႃႈ ၵူၼ်းႁဝ်းၼႆႉ မၼ်းတေဢမ်ႇယူႇလီယူႇၵူႈဝၼ်း၊ မၼ်းတေပဵၼ်ဝတ်းယူႇၵူႈဝၼ်းၼႄႇ၊ မၼ်းတေပဵၼ်တွင်ႉၸဵပ်းတွင်ႉၵႅၼ်ႇယူႇၵူႈဝၼ်းၼႄႇ၊ မၼ်းတေပဵၼ်ႁူဝ်ၶႆႈယူႇၵူႈဝၼ်းၼႄႇ ၵေႃႈဢမ်ႇၸႂ်ႈ။ မၼ်းမႃးပဵၼ်ပွၵ်ႈဢႃႈ။ မၢင်ပွၵ်ႈႁႃႉ လိူၼ်ၼိုင်ႈပွၵ်ႈႁႃႉ၊ လိူၼ်ၼိုင်ႈသွင်သၢမ်ပွၵ်ႈႁႃႉ၊ ၼၼ်ႉၵေႃႈ ပီၼိုင်ႈၼႆႉ ပဵၼ်ယူႇသွင်သၢမ်ပွၵ်ႈႁႃႉ ၼၼ်ႉၼႃႇ။ ပေႃးၶၢဝ်းၵတ်း တီႈၶဝ်ႈၶၢဝ်းမႆႈၼႆသင်ၼႆၵေႃႈ ၵွပ်ႈပိူဝ်ႈသၽႃႇဝမၼ်းလႅၵ်ႈလၢႆႈယဝ်ႉၼႆလႄႈ မၼ်းၵေႃႈယူႇလီမႃး။ ဢၼ်ၼႆႉ မၼ်းမႃးပဵၼ်ပွၵ်ႈပဵၼ်ၵမ်းဝႃႈ။ ၵေႃႈၼႆ ပေႃးၶၢဝ်းမႆႈယဝ်ႉ ပူၼ်ႉဝႆႉယဝ်ႉ သမ်ႉတေၶိုၼ်းသိုပ်ႇပဵၼ်ၶၢဝ်းၽူၼ် မိူၼ်ၼင်ႇၶၢဝ်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းဢမ်ႇပေႃးယူႇလီဝႃႈ။ ၵေႃႈၼႆ ပေႃးၶၢဝ်းၽူၼ်သုတ်းသဵင်ႈၵႂႃႇယဝ်ႉၼႆ သမ်ႉၶိုၼ်းတေၶိုၼ်ႈၶၢဝ်းၵတ်းၶိုၼ်းၼႆၵေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းဢမ်ႇယူႇလီ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၼ်းမႃး ႁိုင်ႁိုင် မၼ်းမႃးၼိုင်ႈပွၵ်ႈဝႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ မိူၼ်ႁဝ်းယူႇလီၵိၼ်ဝၢၼ် တွင်ႉၸဵပ်းတွင်ႉၵႅၼ်ႇ ၶီႈႁႄႈ ၵိၼ်ယဝ်ႉဢမ်ႇထၢႆႇ ထၢႆႇယဝ်ႉသမ်ႉၵိၼ် ထၢႆႇယူႇတိၵ်းတိၵ်းၼႆ ၵိၼ်သင်လူင်းၵေႃႈဝႃႈ ဢွၵ်ႇတိၵ်းတိၵ်းၼႆၵေႃႈ ပဵၼ်တုၵ်ႉၶၼႃႇ။ ဢၼ်ၼႆႉ မၼ်းပဵၼ်တုၵ်ႉၶမႃး ၸူဝ်ႈၵႅပ်ႉၸူဝ်ႈၶၢဝ်း ႁိုင်ႁိုင်မႃးၼိုင်ႈပွၵ်ႈ ဢၼ်ၼႆႉၵေႃႈ ပဵၼ်တုၵ်ႉၶ။ ၵမ်းၼႆႉ တုၵ်ႉၶ တီႈဢၼ်မၼ်းမိူၼ်ၼင်ႇယၢင်ၼဵဝ် တီႈဢၼ်မၼ်းတိတ်းဝႆႉၼၼ်ႉ ဢၼ်ႁဝ်းလႆႈမႃး ၶၼ်ႇထႃႇႁႃႈပိူင်ၼႆႉဝႃႈ တုၵ်ႉၶလႄႈ မိူၼ်ဝႃႈၼႆ မိူၼ်ၼင်ႇယၢင်တီႈတိတ်းဝႆႉဝႃႈ ၼႂ်းရုပ်ႈၶၼ်ႇ ဝိၺ်ႇၺႃႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇ ၽဝၶၼ်ႇထႃႇႁႃႈပိူင်ၼႆႉ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶ တီႈဢၼ်မၼ်းၼဵဝ်ၼႃႇဝႃႈ။ တုၵ်ႉၶသၢမ်ပိူင် သၢမ်ပိူင်သၢမ်ပႃးၼႆႉ ၼႆႉ ပေႃးႁဝ်းဢမ်ႇႁဵၼ်းႁူႉယူႇလႃးလႃးၼႆႉ ၼႆႉၵေႃႈ ႁဝ်းထၢင်ႇဝႃႈ ႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ႁဝ်းထၢင်ႇဝႃႈ ယႃႇပေထဝ်ႈလႄႈ ႁႂ်ႈမၼ်းၼုမ်ႇဝႆႉသေႇသေႇလႄႈ ႁႂ်ႈတိုၵ်ႉပဵၼ်လဵၵ်ႉလဵၵ်ႉယူႇလႄႈ ယႃႇပေပဵၼ် ယႃႇပေတၢႆလႄႈၼႆ မၼ်းဝႃႈလႆႈၼႃႇ။ ၵူၺ်းၵႃႈၼၼ်ႉၼႆႉ မၼ်းထၢင်ႇဝႆႉ ႁဝ်းဢမ်ႇပေႃးလႆႈႁၼ်မၼ်းၵႃႈႁိုဝ် ႁဝ်းဢမ်ႇပေႃးလႆႈတူၺ်းမၼ်းၵႃႈႁိုဝ်။ ဢၼ်ယေႃးၵႃႇ ဢၼ်တီႈမၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း မႃးၵူႈလိူၼ်ၼႆႉ ပီၼိုင်ႈမႃးသွင်သၢမ်ပွၵ်ႈၼႆႉ ဢၼ်ၼႆႉယေႃးၵႃႇ မိူၼ်ၶႅၵ်ႇဢႃႈ ႁိုင်မႃးၺႃးၵၼ်ၼိုင်ႈပွၵ်ႈဝႃႈ။ ၵူၺ်းၵႃႈ ဢၼ်တုၵ်ႉၶလိူဝ်တၢင်းတိုၵ်းတၢင်းသဵင်ႈၼႆႉ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းတိုၼ်းတိတ်းၸပ်းၵပ်းႁဝ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းဝႃႈ။ မိူဝ်ႈၼင်ႈၵေႃႈယဝ်ႉ မိူဝ်ႈပႆၵေႃႈယဝ်ႉ မိူဝ်ႈၸုၵ်းယူႇၵေႃႈယဝ်ႉ မိူဝ်ႈဢၼ်တိုၵ်ႉၼွၼ်းယူႇၵေႃႈယဝ်ႉဝႃႈ မိူဝ်ႈဢၼ်တိုၵ်ႉဢုပ်ႇတိုၵ်ႉလၢတ်ႈတိုၵ်ႉၵိၼ်ယူႇၼႆၵေႃႈ မၼ်းၵေႃႈတိုၵ်ႉႁဵတ်းႁၢင်ႈသၢင်ႈပွင်ယူႇသေႇသေႇဝႃႈၼၼ်။ မိူၼ်ၼင်ႇယၢင်တီႈမၼ်းတိတ်းဝႆႉ ႁဝ်းၵေႃႈထၢင်ႇဝႃႈ ရုပ်ႈၼႆႉပဵၼ်ၶွင်ႁဝ်း ဝိၺ်ႇၺၢၼ်ႇၼႆႉပဵၼ်ၶွင်ႁဝ်း ဝေႇတၼႃႇၼႆႉပဵၼ်ၶွင်ႁဝ်း သၺ်ႇၺႃႇၼႆႉပဵၼ်ၶွင်ႁဝ်း သင်ႇၶႃႇရၼႆႉပဵၼ်ၶွင်ႁဝ်းၼႆ ၵွပ်ႈပိူဝ်ႈဝႃႈ မၼ်းမိူၼ်ၼင်ႇယၢင်တီႈမၼ်းတိတ်းဝႆႉ ၵူႈၶိင်ႇၵူႈၶၢဝ်းယၢမ်းၼႆလႄႈ ဢၼ်ၼႆႉၼႆႉ ဢဝ်ဢွၵ်ႇယၢပ်ႇၼႃႇ တုၵ်ႉၶတူဝ်ၼႆႉၼႆႉ ႁဝ်းၵေႃႈယိုတ်းယၢပ်ႇၵပ်းမၼ်းဝႆႉဝႃႈ မီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႆႉၵေႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၶၼ်ႇထႃႇႁႃႈပိူင်ၼႆႉၼင်ႇၵဝ်ႇဝႃႈ မၼ်းၸင်ႇလႆႈမၵ်းမၼ်ႈဝႃႈ မီးပိူၼ်ႈႁဝ်း မီးပိူၼ်ႈ မီးႁဝ်း မီးၶဝ် မီးၵဝ် ဢၼ်ဝႃႈၼၼ်ႉ မၼ်းၸင်ႇလႆႈမၵ်းမၼ်ႈမႃးဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်လွင်ႈတၢင်းတုၵ်ႉၶ တီႈႁဝ်းဝႃႈၼႆႉ ဢၼ်ႁဝ်းႁဵၼ်းႁူႉၼၼ်ႉ ပေႃးႁၼ်တုၵ်ႉၶၼမ်ၼမ်ၼႆၸိုင် ႁဝ်းတေဢိမ်ႇ။ ပေႃးႁဝ်းၵႆႉတူၺ်း ၵႆႉဝူၼ်ႉ ၸွင်ႇဝႃႈ ဢၼ်ႁဝ်းမႃးၽိုၵ်းတြႃးၼၼ်ႉၵေႃႈ လွင်ႈတၢင်းတုၵ်ႉၶ တီႈဢၼ်ႁဝ်းမႃးႁႃယူႇၼႆႉ လၢႆးတီႈဢၼ်မၼ်းပဵၼ်ပရမတ်ႉတႄႉတႄႉ လၢႆးတီႈဢၼ်မၼ်းပဵၼ်သဵတ်ႈၸႃႇတႄႉတႄႉ တီႈဢၼ်မၼ်းႁွင်းႁပ်ႉလႆႈ ႁူႉလႆႈလီလီၼၼ်ႉ ဢၼ်ႁဝ်းဝႃႈမႃးၼႆႉ မၼ်းမိူၼ်ၼင်ႇပိူၵ်ႇမၼ်းၼႆႉၼႃႇ မၼ်းပႆႇထိုင်လွၼ်ႉမၼ်းတိူဝ်ႉဝႃႈ။ သဵတ်ႈၸႃႇဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆႉ သဵတ်ႈၸႃႇတီႈဢၼ်ႁဝ်းယၵ်ႉတူၺ်းၼႂ်းတူဝ်ႁဝ်း တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၼႂ်းသဵတ်ႈၸႃႇပရမတ်ႉ ၼႂ်းပရမတ်ႉထသဵတ်ႈၸႃႇၼၼ်ႉ ဢၼ်မၼ်းမီးၼိုင်ႈလႄႈ ပဵၼ်သွင်ၼၼ်ႉ ဢၼ်မီးၼိုင်ႈပဵၼ်သွင်ၼၼ်ႉ ၼင်ႇႁိုဝ်လႄႈ ၸဵပ်းၼႆႉ မၼ်းတေၵိူတ်ႇဝႆး၊ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး ဢၼ်ဝႃႈၼၼ်ႉ ႁဝ်းၸင်ႇတေလႆႈမႃးယႃႉၼင်ႈ ႁိုင်ႁိုင် ယႃႇပေၼိုင်ပေတူင်ႉၼႃႇ။ မၼ်းၶႂ်ႈၸဵပ်း ၶႂ်ႈမီးလွင်ႈတၢင်းၶၢၼ်ၸႂ် တုၵ်ႉၶတၢၼ်ႇႁိုဝ်ၼႆၵေႃႈ ဢထိထၢၼ်ႇၶွင်ႁဝ်းၼႆႉ ယႃႇပေမၼ်းလူႉ တေယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ၼႆႉၼႃႇ။ ပေႃးယေႃႇတႄႉ မီးယူႇသၢမ်ပိူင်ၼႃႇ ပိင်ႇၺႃႇ သီႇလ သမႃႇထိ ဢဝ်သၢမ်တူဝ်ၼႆႉႁဵတ်းၵၢၼ်။ ၸွင်ႇမႃးဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်ဢွၼ်တၢင်းၵွၼ်ႇ။ ၵမ်းၼႆႉ သိၼ်သီႇလၼႆႉၵေႃႈ ထိုင်တေၵိုၵ်းၸွမ်း၊ သမႃႇထိၼႆႉၵေႃႈ ၵိုၵ်းၸွမ်း။ ဢၼ်ၼႆႉ မၼ်းပဵၼ် မိူၼ်ၼင်ႇ ၵဵင်းၼႆႉ မၼ်းမီးသၢမ်ဢၼ်ၼၼ်ႉၼႃႇ။ ၶႃမၼ်းမီးယူႇသၢမ်ဢၼ်ၼၼ်ႉၼႃႇ။ ပေႃးမၼ်းတင်ႈယဝ်ႉ မၼ်းၸင်ႇတေမၼ်ႈလီဢႃႈ။ ပေႃးဝႃႈ ၶႃၵဵင်းမီးသၢမ်ဢၼ်ယဝ်ႉၼႆၵေႃႈ ႁဝ်းသုင်ၾႆးၼႆႉ ႁဝ်းသူၼ်းၾႆးၼႆႉ မၼ်းၵေႃႈတေလုၵ်ႉလီဢႃႈ၊ မေႃႈမၼ်းၵေႃႈတေဢမ်ႇပိၼ်ႈၼၼ်ႉၼႃႇ။ ပေႃးဝႃႈမၼ်းမီးဢၼ်လဵဝ်ၼႆၵေႃႈ မေႃႈပိၼ်ႈၼင်ႇၵဝ်ႇ၊ မီးသွင်ဢၼ်ၼႆၵေႃႈ ပိၼ်ႈၼင်ႇၵဝ်ႇ။ ပေႃးၾႆးလုၵ်ႉမႃး ၼမ်ႉႁႅင်းမႃး လူၼ်ႉမႃးၼႆၵေႃႈ ပေႃးၶိတ်းၼင်ႇၵဝ်ႇ။ ပေႃးဝႃႈမၼ်းမီးသၢမ်ဢၼ်ယဝ်ႉၼႆ ပိင်ႇၺႃႇ သီႇလ သမႃႇထိယဝ်ႉၼႆ မၼ်းၸၢင်ႈၵႂႃႇတၢင်းလႂ်။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼႆႉ မိူၼ်ၼင်ႇၶႃၵဵင်းသၢမ်ၶႃၼၼ်ႉၼႃႇ။ ၶႃၵဵင်းၼိုင်ႈၵေႃႈ ပိူၼ်ႈႁဵတ်းလူး၊ သွင်ၵေႃႈ ပိူၼ်ႈႁဵတ်းလူး၊ ပိူၼ်ႈႁဵတ်းသၢမ်ၼၼ်ႉၼႃႇ။ တီႈၵေႇသုတ်းမၼ်းၼႆႉ လူဝ်ႇမီးသၢမ်ၼၼ်ႉၼႃႇ။ မၼ်းၸင်ႇတေမၼ်ႈလႆႈ။ ပေႃးမၼ်းမီးသၢမ်ယဝ်ႉၵေႃႈ တႃႇတေႁုင်ၶဝ်ႈႁုင်ၼမ်ႉၼႆႉ မၼ်းၸင်ႇတေသၢင်ႇထုၵ်ႇ၊ မၼ်းၸင်ႇတေပူတ်းလႆႈလီၼႆႉ မၼ်းၸင်ႇတေသုၵ်းလႆႈလီၼၼ်ႉၼႃႇ။ မိူၼ်ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းဢၼ်တီႈႁဝ်းဝႃႈမႃးတင်းသဵင်ႈၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ၊ တေလႆႈဝႃႈ မၼ်းပဵၼ်ၽွၼ်းဢၵျူဝ်းၵူၺ်းၼင်ႇၵဝ်ႇ။ မၼ်းႁၼ်ယဝ်ႉၼမ် ၼမ်ယဝ်ႉၼမ်ထႅင်ႈ ၼမ်ယဝ်ႉၼမ်ထႅင်ႈ။ ၵူၺ်းၵႃႈ မၼ်းမီးလွင်ႈတၢင်းၼမ် တၢၼ်ႇႁိုဝ်သေတႃႉၼႆၵေႃႈ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉၵေႃႈ တေလႆႈၵိုၵ်းၸွမ်းဝႆႉယူႇသေႇသေႇ။ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႆႉ ႁၼ်တုၵ်ႉၶၼႆႉၼႃႇ မၼ်းၵေႃႈတိုၼ်းဝႃႈဝႆႉဢႃႈ။ ဢၼ်ၼၼ်ႉမၼ်းမႅၼ်ႈၼၼ်ႉ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵိူတ်ႇထဝ်ႈပဵၼ်တၢႆၵေႃႈ ပဵၼ်တုၵ်ႉၶ၊ လႆႈထူပ်းၺႃးယဝ်ႉၼႆၵေႃႈ လႆႈမီးလွင်ႈတၢင်းၽၢတ်ႇယၢၼ်ၼႆၵေႃႈ ပဵၼ်တုၵ်ႉၶ။ တုၵ်ႉၶ လွင်ႈဢၼ်တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် တီႈဢၼ်ႁိုင်မႃး ၸႂ်ႁဝ်းၼိုင်ႈပွၵ်ႈၼၼ်ႉၼႆၵေႃႈ ပဵၼ်တုၵ်ႉၶ။ တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ပဵၼ်တုၵ်ႉၶ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼၼ်ႉ ဢႃႇယုင်ႇၸႂ်ႁဝ်း ပိဝ်ၵႂႃႇတၢင်းၼႆႉ ပိဝ်ၵႂႃႇတၢင်းၼၼ်ႉ ပိဝ်ဝူၼ်ႉလွင်ႈၵႂႃႇလွင်ႈၼႆႉၸိူဝ်းၼႆႉ ၼႃႇ ပေႃးတေဝႃႈတႄႉတႄႉၼႆႉ တုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းပဵၼ်ၼၢမ်ႇ မၼ်းပဵၼ်ၼႃႇမထၢတ်ႈဢႃႈ မၼ်းဢမ်ႇၸႂ်ႈပဵၼ်ရူႇပထၢတ်ႈ ဢမ်ႇၸႂ်ႈဝႃႈ ၵိလေႇသႃႇၼႆႉ မၼ်းမီးတီႈတူဝ်ႁဝ်းၼႆႉ ႁဝ်းလူဝ်ႇၶႃၸႂ်ၶႃတူဝ် မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼၼ်ႉၵေႃႈ ႁဵတ်းမႃးၸဵမ်မဵဝ်းဢႃႈလူး ဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉ ၵၼ်ႈၸႂ် ဢဝ်လိၼ်ႉၶိုၼ်ႈတၢင်းၼိူဝ် ဢမ်ႇထူၺ်ႈၸႂ် ဢၼ်ၼႆႉၵေႃႈ ႁဵတ်းမႃးၸဵမ်ၸဵမ်ၼႃႇ ၶႃတူဝ်ၶႃၸႂ် ၼႆႉၵေႃႈ ဢမ်ႇလႆႈတြႃး။ ၵမ်းလိုၼ်းသုတ်းမႃးၼႆႉ ၸင်ႇတေဢဝ်ၸႂ်ၼႆႉ ပဵၼ်ယႂ်ႇ ဢဝ်ၺၢၼ်ႇပိင်ႇၺႃႇ ၵိုၵ်းၸွမ်း လွင်ႈပၢႆးဝူၼ်ႉ လွင်ႈပၢႆးဢၼ်မၼ်းၵႂႃႇယိုတ်းယပ်းၵပ်းမၼ်ႈဝႆႉ ဝႃႈပဵၼ်ၶွင်မၼ်းၼၼ်ႉၼႆၵေႃႈ မၼ်းၸဝ်ႈၵေႃႈ ၸင်ႇတေတတ်းႁၢၵ်ႈႁူဝ် ငဝ်ႈဢၵျွင်းတုၵ်ႉၶ လပ်းၵႂႃႇလႆႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်း ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ ႁွင်ႉဝႃႈ တုၵ်ႉၶသဵတ်ႈၸႃႇ ထမ်းမီးႁၼ်ႁၼ်တုၵ်ႉၶ ဢၼ်ႁဝ်းလူဝ်ႇႁၼ်ၼၼ်ႉၼႆၵေႃႈ လူဝ်ႇႁၼ်ၸဵပ်းၼၼ်ႉၼႃႇ၊ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ဝႃႈၸိူင်ႉၼၼ်။ တႄႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ ယႃႇပေၶိုင်တႃႇတေပၢႆႈမၼ်းၼႃႇ။ မၼ်းၶႂ်ႈပဵၼ်ၼႆၵေႃႈယဝ်ႉ ၵမ်းပႆႇယဝ်ႉ တေလူႉဝႆႉၼႆၵေႃႈ မၼ်းယူႇထႃႇဝရ မၼ်းၵိုမ်းလႆႈ။ ၶိုဝ်းႁဝ်းမီးလွင်ႈတၢင်းယုမ်ႇၸိူင်ႉၼႆ ပိူၼ်ႈၵေႃႈႁဵတ်းၵၼ်မႃး၊ သြႃႇသုမႃးၵေႃႈ ႁဵတ်းၵၼ်မႃးၸိူင်ႉၼၼ်ၼႃႇ၊ ၽြႃးပဵၼ်ၸဝ်ႈၵေႃႈ ႁဵတ်းမႃးယဝ်ႉၼႃႇ။ သြႃႇသုမႃးႁဝ်း တေလႆႈၵျၢင်ႉတိုဝ်းၵမ်မႃးၼႆၵေႃႈ ပိူၼ်ႈၵေႃႈႁဵတ်းၸိူင်ႉၼၼ်မႃးၼင်ႇၵဝ်ႇ။ ၵေႃႉဢၼ်လႆႈတြႃးလူင်လူင်ငၢႆႈငၢႆႈၼႆႉ မၼ်းဢမ်ႇမီးၼႃႇ၊ မၼ်းၵေႃႈတေလႆႈဢဝ်ဢသၢၵ်ႈၸဝ်ႈၵဝ်ႇၼၼ်ႉ လႅၵ်ႈဢဝ်ဢႃႈ၊ တေလႆႈၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇ မၼ်းၸင်ႇတေထူပ်းၺႃးတြႃးလႆႈ။ ပေႃးႁၵ်ႉတူဝ်ၵူဝ်တၢႆလႄႈ ၵုမ်ႇၵႃႈပၢႆႈယူႇတိၵ်းတိၵ်းတႄႉ မၼ်းတိုၼ်းၸွမ်းၸႂ်မၼ်းယူႇၼႃႇ။ တိုၵ်ႉဝႃႈပဵၼ်ၶွင်ၵဝ်ၼႃႇ၊ တိုၵ်ႉဝႃႈၶၼ်ႇထႃႇ ၵွင်တုၵ်ႉၶလူင်ၼႆႉ ပေႃးဝႃႈယင်းတိုၵ်ႉဝႃႈပဵၼ်ၶွင်ၵဝ်ၵေႃႈ ႁူႉဝႃႈတေတုၵ်ႉၶယူႇတိၵ်းတိၵ်းၼႃႇ။ မၼ်းမိူၼ်ၼင်ႇယၢင်တီႈၵႂႃႇတိတ်းဝႆႉၼၼ်ႉၼႃႇ၊ မၼ်းဢမ်ႇယွမ်းပွႆႇ။ ပေႃးမၼ်းၸဵပ်းမႃးတီႈတူဝ်ၵေႃႈ ၸဵပ်းမႃးတီႈၶႃၽိုၼ်ႉၽႃ ၸဵပ်းမႃးတီႈဢႅဝ်ၵေႃႈ လႄႈသင် ၸဵပ်းမႃးတီႈတွင်ႉတီႈႁူဝ် လႄႈသင်ၼႆၵေႃႈ မၼ်းၵေႃႈၶိုင်ပွင်ၵၢၼ်တႃႇတေပၢႆႈၸဵပ်းယူႇတိၵ်းတိၵ်းၼႃႇ။ ပေႃးၸဵပ်းမႃးထိုင်ဢူၵ်းထိုင်ၸႂ်ယဝ်ႉၼႆ သမ်ႉၵူဝ်တၢႆဢႃႈ ၵမ်းၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းပၢႆႈမၼ်းယူႇတိၵ်းတိၵ်းၼႃႇ၊ ယႃႇပေပၢႆႈဝႃႈ။ တူၺ်းမၼ်းတိၵ်းတိၵ်းဝႃႈ၊ ယႃႇပေ ၶိုဝ်းမၼ်းလူႉဢႃႈ။ ၼႂ်းၶၢဝ်းတၢင်းတီႈဢၼ်ႁဝ်းၼင်ႈတြႃးၼႆႉ တွင်းဝႃႈ ထမ်းၼႆႉ ႁႂ်ႈႁၼ်တုၵ်ႉၶ ႁႂ်ႈႁၼ်ၸဵပ်းၼၼ်ႉၼႃႇ။ ပေႃးႁဝ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ႁဝ်းယင်းတိုၵ်ႉၵႂႃႇႁၼ်ပိူၼ်ႈယူႇတိၵ်းတိၵ်းၼႃႇ၊ မၼ်းဢမ်ႇႁၼ်တူဝ်ၸဝ်ႈၵဝ်ႇလႆႈၼၼ်ႉၼႃႇ။ ပေႃးဝႃႈမၼ်းႁၼ်ၸဵပ်း ႁၼ်တုၵ်ႉၶမႃးယဝ်ႉၼႆ ၸင်ႇတေႁၼ်ၵဝ်ဢႃႈ။ ပေႃးႁၼ်ၸဵပ်းၵေႃႈႁၼ်ၵဝ်ဢႃႈ၊ ပေႃးႁၼ်ၵဝ်ႁၼ်ၸဵပ်းဢႃႈ၊ ပေႃးဢဝ်ၵဝ်ဢွၵ်ႇၵေႃႈ ၸဵပ်းၵေႃႈႁၢႆဢႃႈ၊ ပေႃးဢဝ်ၸဵပ်းဢွၵ်ႇၵေႃႈ ဢမ်ႇမီးၵဝ်ဢႃႈ။ မၼ်းၵႂႃႇတီႈၸဵပ်းၵေႃႈ ဢမ်ႇမီးၸဵပ်း၊ မၼ်းၵႂႃႇတီႈတုၵ်ႉၶၵေႃႈ ဢမ်ႇမီးတုၵ်ႉၶ၊ မၼ်းၵႂႃႇတီႈၵဝ်ၵေႃႈ ဢမ်ႇမီးၵဝ်။ မၼ်းတေၸၢင်ႈဢဝ်လႂ်ပဵၼ်တုၵ်ႉၶဢဝ်လႃႇ။ ပေႃးမၼ်းဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၵဝ်ၵေႃႈ ဢမ်ႇမီးတုၵ်ႉၶ၊ ဢမ်ႇမီးတုၵ်ႉၶ ဢမ်ႇမီးၸဵပ်းၵေႃႈ ႁူႉဝႃႈမၼ်းဢမ်ႇမီးၵဝ်ဢႃႈ။ မၼ်းၶႂ်ႈမႃးၸိူင်ႉလွၵ်းလႂ်လၢႆးလႂ်ၵေႃႈယဝ်ႉဢႃႈ။ ၶိုဝ်းႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ႁၼ်ဝႆႉယူႇသေႇသေႇ၊ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဝူၼ်ႉဝႆႉယူႇသေႇသေႇ။ ၶိုဝ်းမၼ်းၵိုၵ်းၵၼ်ၵႂႃႇၸွမ်းယူႇသေႇသေႇ၊ ယႃႇပေပွႆႇၽႃႈမၼ်းလႆႈ။ ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁႂ်ႈၵိုၵ်းၸွမ်းၵၼ်သေႇသေႇ။ ပေႃးႁၼ်ၽိတ်းၼႆၵေႃႈ ၶိုဝ်းႁဝ်းဝူၼ်ႉဢၼ်မၢၼ်ႇမႅၼ်ႈၼႆ ႁၼ်ဢၼ်မၢၼ်ႇမႅၼ်ႈၼႆ ပေႃးႁဝ်းဝူၼ်ႉၽိတ်းၵေႃႈ ႁႂ်ႈဝူၼ်ႉဢၼ်မၢၼ်ႇမႅၼ်ႈ၊ ၽိတ်းႁႂ်ႈဝူၼ်ႉမၢၼ်ႇမႅၼ်ႈ။ ပေႃးဝႃႈမၼ်းလႆႈလႃးလႃးယဝ်ႉၼႆၸိုင် မၼ်းၶႂ်ႈၸဵပ်းၵေႃႈၸဵပ်း၊ မၼ်းၶႂ်ႈၵူၼ်ႉၵေႃႈၵူၼ်ႉ၊ မၼ်းၶႂ်ႈၶိုၼ်ႈၵေႃႈၶိုၼ်ႈ။ ႁဝ်းဢမ်ႇလူဝ်ႇၽိုၼ်ႉလူဝ်ႇၼိုင်ၵေႃႈယဝ်ႉဢႃႈ။ ၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ မၼ်းၵႃႈၵႃႈလႆႈမႃးၼႆႉ မၼ်းလူဝ်ႇ တၢင်းၼိုင်ႈၵေႃႈ ႁႃမၼ်းပူၼ်ႉဢႃႈ၊ မၼ်းတိုၼ်းတေမႃးၸူးႁဝ်းၵူၺ်း။ ပေႃးႁဝ်းၵႆႉႁဵတ်းယူႇ ၵႆႉယၢမ်ႈယူႇ ၸိူင်ႉၼႆတိၵ်းတိၵ်းၼႆၸိုင် မၼ်းၶႂ်ႈလၢင်ႉဢႃႈ။ မၼ်းၶႂ်ႈယႂ်ႇတၢၼ်ႇလွႆလူင်ၵေႃႈ တိုၼ်းတႅၵ်ႇဢႃႈ။ မၼ်းၶႂ်ႈၼၵ်းပဵင်းႁိုဝ်ၵေႃႈ မၼ်းတိုၼ်းတေဝဝ်ပႅတ်ႈၵူၺ်း။ မၼ်းၶႂ်ႈၶႅင်ႁိုဝ်ၵေႃႈ မၼ်းတေဢူၼ်ႈပႅတ်ႈၵူၺ်း။ မၼ်းၶႂ်ႈၼၵ်းႁိုဝ်ၵေႃႈ မၼ်းတေဝဝ်ပႅတ်ႈ။ မၼ်းၶႂ်ႈၸပ်းၶႂ်ႈၸိုင်ႁိုဝ်ၵေႃႈ မၼ်းတေယၢႆႈတႅၵ်ႇၶဝ်ႈပႅတ်ႈၼင်ႇၵဝ်ႇ။ ပေႃးႁဝ်းတူၺ်းၵႂႃႇတိၵ်းတိၵ်းၵေႃႈ မၼ်းတၢင်ႇၼိုင်ႈလႆႈၼႃႇ။ ႁဝ်းယႃႇပေယိုတ်းယပ်းၵပ်းမၼ်း။ လွင်ႈဢၵျွင်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်း ဝႃႈပဵၼ်တူဝ်ႁဝ်း ဝႃႈပဵၼ်ၸႂ်ႁဝ်း ဝႃႈပဵၼ်ၸဵပ်းႁဝ်း ဝႃႈပဵၼ်ၶၼ်ႇထႃႇၶွင်ႁဝ်းၼၼ်ႉၼႃႇ။ ပေႃးႁဝ်းပွႆႇၽႃႈဝၢင်းဢၼ်ၼႆႉလႆႈၼႆၵေႃႈ မိူၼ်ၼင်ႇယၢင် တီႈမၼ်းတိတ်းဝႆႉယဝ်ႉၼႆၵေႃႈ သင်ဝႃႈမၼ်းဢွၵ်ႇၵေႃႈ ပွႆႇမၼ်းဢွၵ်ႇ၊ ယႃႇပေၵႂႃႇတိတ်းမၼ်းထႅင်ႈ၊ ယႃႇပေၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ႁဝ်း မီးႁဝ်း ပဵၼ်ပိူၼ်ႈ မီးပိူၼ်ႈဢႃႈ။ ဢဝ်ဢွၵ်ႇ ဢဝ်ၸုၼ်ႉမူတ်းမူတ်းသဵင်ႈသဵင်ႈဢႃႈ။ ၼၼ်ႉၼႃႇ ပိူၼ်ႈတေႁွင်ႉဝႃႈ ၸုၼ်ႉၶၼ်ႇထႃႇ။ ပေႃးမိူဝ်ႈလႂ်ႁဝ်းၸုၼ်ႉၵွင်ၼၵ်းလူင်ၼႆႉဢွၵ်ႇပႅတ်ႈမူတ်းယဝ်ႉၵေႃႈ မၼ်းၸင်ႇတေပူၼ်ႉလႆႈၼၼ်ႉၼႃႇ တုၵ်ႉၶၼၼ်ႉ။ ၸုၼ်ႉတီႈၸႂ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈၸုၼ်ႉတီႈတူဝ်ၼႃႇ၊ ဢမ်ႇၸႂ်ႈဝႃႈၸုၼ်ႉယဝ်ႉၵေႃႈ ႁဝ်းလူဝ်ႇလုၵ်ႉၶၢႆႉပၢႆႈၵမ်းလဵဝ်တႄႉ ဢမ်ႇၸႂ်ႈ ၼၼ်ႉၽိတ်းပိူင်။ ၸုၼ်ႉၸွမ်းတီႈဢၼ်သဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ၊ ၸုၼ်ႉၸွမ်းပိင်ႇၺႃႇ၊ ၸုၼ်ႉၸွမ်းသီႇလ၊ ၸုၼ်ႉၸွမ်းသမႃႇထိ။ ၼႂ်းသမႃႇထိၵေႃႈ သမ္မႃႇဝႃႇယႃႇမ၊ သမ္မႃႇသတိ၊ သမ္မႃႇသမႃႇထိ၊ မၼ်းၸႅၵ်ႇၽႄဝႆႉသၢမ်ပုၼ်ႈၼႃႇ။ တၢင်းၶတ်းၸႂ်မၢၼ်ႇမႅၼ်ႈ ဢမ်ႇၼိုင် ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇၶၢႆႉ ဢမ်ႇၼိုင်။ တၢင်းၶတ်းၸႂ်မၢၼ်ႇမႅၼ်ႈ ဝႃႈၼၼ်ႉ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇထိုင်ၶိင်ႇၶႃႈၶၢဝ်းယၢမ်းၼႆ ၵဝ်တိုၼ်းတေဢမ်ႇလုၵ်ႉ ၼႆႁဝ်းဝႃႈ။ သမ်ႇမႃႇဝႃႇယႃႇမ သမ်ႇမႃႇသတိ။ မၢင်ၽဝ်ႇမၢင်ပွၵ်ႈၼႆႉ ၸႂ်ႁဝ်းပူၵ်ႉပိဝ်ၵႂႃႇတၢင်းလင်ၼႆသင် ပူၵ်ႉပိဝ်ၵႂႃႇတၢင်းၼႃႈၼႆသင် ဢမ်ႇဝူၼ်ႉသင်လႃးလႃးၼၼ်ႉၼႆသင် ဢႃႇရူမ်ႇ ၸႂ်ႁဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်တြႃးလူး ႁဝ်းႁဵတ်းၵၢၼ်ပၸ်ႉၸုပၼ်ႇ တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼႆႉ ၵုမ်ႇၵႃႈၵႂႃႇဝူၼ်ႉၵႂႃႇဝႃႈၵႂႃႇပဵၼ် မီးၶွပ်ႇမီးလႅၼ်ၼႆႉ ဢမ်ႇသၢင်ႇထုၵ်ႇယဝ်ႉၼႆႉ။ ဢၼ်ၼၼ်ႉမၼ်းပဵၼ်ႁႅင်းသမ်ႇမႃႇသတိ ၸွႆႈထႅမ်ႁႅင်း ထိုင်ပေႃးတိုၼ်ႇႁူႉတူဝ်ဝႆႉသေႇသေႇ။ ၵေႃႈလႆႈသမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၵိၵ်ႉ ဢမ်ႇၵွၵ်ႉ ၼႆႉႁွင်ႉဝႃႈ သမ်ႇမႃႇသမႃႇထိ ပွင်ႇဝႃႈတင်ႈမၼ်ႈ။ ဢၼ်ၼႆႉ မၼ်းတေလႆႈမီးႁႅင်း ဢၼ်ၼႆႉၵမ်း။ တႄႇဝႃႈ ႁဝ်းမႃးၼင်ႈၽႃႇဝၼႃႇ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်သမ်ႇမႃႇသမႃႇထိၼႃႇ။ ပေႃးႁဝ်းဢမ်ႇၼိုင် ႁဝ်းဢမ်ႇတူၵ်း ႁဝ်းဢမ်ႇၽိုၼ်ႉမၼ်း ပေႃးမၼ်းႁိုင်ပဵၼ်ႁိုင်မႃးၼႆၵေႃႈ ၸဵပ်းၼႆႉမၼ်းၵိူတ်ႇၼႃႇ တုၵ်ႉၶၼႆႉမၼ်းၵိူတ်ႇၼႃႇ။ ဢၼ်ၸဵပ်းလႄႈ တုၵ်ႉၶၼႆႉမၼ်းၵိူတ်ႇယူႇၼႆႉ မၼ်းပဵၼ်ပၸ်ႉၸုပၼ်ႇယဝ်ႉၼႃႇ။ ပေႃးႁဝ်းဢဝ်ယုင်ႈၵႂႃႇတၢင်းၼႆႉတၢင်းၼၼ်ႉၼႆႉ မၼ်းပဵၼ်သမ်ႇမႃႇသတိလႆႈလူး။ ပေႃးဝႃႈမၼ်းၶႂ်ႈၵူဝ်မႃး ၶႂ်ႈၵၢၼ်ႉမႃး ၶႂ်ႈၽိုၼ်ႉမႃး ၶႂ်ႈၼိုင်မႃး ဢလူဝ်း ၵမ်းဢထိထၢၼ်ႇၵဝ်လူးၼႆႉ ၼႂ်းၶၢဝ်းတၢင်း 2 ၼႃႇရီႇၼႆႉ ပဵၼ်ႁိုဝ်ၵေႃႈယဝ်ႉ၊ ပိူၼ်ႈပဵၼ်လႆႈၵေႃႈ ၵဝ်ပဵၼ်လႆႈ၊ ပိူၼ်ႈၼိုင်ၵေႃႈ ၵဝ်ၼိုင်၊ ပိူၼ်ႈၽိုၼ်ႉၵေႃႈ ၵဝ်ၽိုၼ်ႉၵႂႃႇၼႆႉ ၼႆႉပဵၼ်ႁႅင်းသမ်ႇမႃႇဝႃႇယႃႇမၼႃႇ။ ဢၼ်ၼႆႉ ၼႆႉၵေႃႈပိူင်ၼိုင်။ မိူၼ်ၼင်ႇသိၼ်သီႇလၼႆႉၵေႃႈ လွင်ႈတၢင်းလၢတ်ႈတၢင်းဢုပ်ႇတၢင်းၸႃႁဝ်းၼၼ်ႉ သင်ဝႃႈႁဝ်းလႆႈလၢတ်ႈသင်ၵႂႃႇၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ မိူဝ်ႈဝႃးပူၼ်ႉမႃးၼႆႉသင် ႁဝ်းၵေႃႈသမ်ႉၶိုၼ်း မႄးတူဝ်မႄးၸႂ်ၶိုၼ်း။ ႁဝ်းလႆႈလၢတ်ႈၵႂႃႇၼႆၵေႃႈ ႁဝ်းၵေႃႈလူဝ်ႇၶၢမ်ႇတၢင်းၽိတ်းၶိုၼ်း။ ႁဝ်းဢမ်ႇလၢတ်ႈလႆႈတီႈပိူၼ်ႈၼႆသေတႃႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇလၢတ်ႈၼႂ်းၸႂ်ႁဝ်းၶိုၼ်း။ ႁဝ်းလၢတ်ႈလီၵေႃႈယဝ်ႉ လၢတ်ႈႁၢႆႉၵေႃႈယဝ်ႉ တီႈဢၼ်ႁဝ်းလႆႈလၢတ်ႈၵႂႃႇယဝ်ႉၼႆ ၵူဝ်ဝႃႈမၼ်းၸၢင်ႈၽိတ်း ၶႅၼ်းတေႃႈဝၢင်းၶႂၢင်းပၼ်သေၵမ်းၼႆ။ ၸင်ႇဝႃႈႁဝ်းတေလႆႈၵႆႉၵႆႉၵၼ်ႇတေႃးဢရိယႃႇၼၼ်ႉၼႃႇ။ ၼႆႉႁွင်ႉဝႃႈ သမ်ႇမႃႇဝႃႇယႃႇ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတၼႆႉ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ ၵေႃႈထိင်းလွင်ႈတၢင်းဝူၼ်ႉႁဝ်းၼၼ်ႉၼႃႇ။ ၵၢၼ်တီႈႁဝ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်တြႃး ၵၢၼ်ဝိပသ်သၼႃႇ ၵၢၼ်ဢၼ်ၸၼ်ႉသုင်။ ႁဝ်းမႃးၼင်ႈယူႇ ႁဝ်းသမ်ႉၵႂႃႇဝူၼ်ႉလွင်ႈတၢင်းၵၢၼ်ၵႃႉၵၢၼ်ၶၢႆ ႁဝ်းၵႂႃႇဝူၼ်ႉလွင်ႈၵၢၼ်ၽူဝ်ၵၢၼ်မေး ႁဝ်းၵႂႃႇဝူၼ်ႉလွင်ႈၵၢၼ်လုၵ်ႈၵၢၼ်လၢင်းၼႆႉ ပွင်ႇဝႃႈမၼ်းဢမ်ႇၸႂ်ႈပဵၼ်ၵၢၼ်ဝိပသ်သၼႃႇ။ မၼ်းပဵၼ်ၵၢၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း၊ မၼ်းပဵၼ်ၵၢၼ်ပေႃႈၵႃႉမႄႈၵႃႉၼႆၼႃႇ။ ဢၼ်ၼႆႉၵေႃႈ ႁဝ်းထိင်းလွင်ႈတၢင်းၵၢၼ် ႁဝ်းဢမ်ႇႁဵတ်းယူႇသေတႃႉၼႆၵေႃႈ ႁဝ်းဝူၼ်ႉတႃႇၶႂ်ႈႁဵတ်းၼၼ်ႉၵေႃႈ မၼ်းၵေႃႈပဵၼ်မိတ်ႉသႃႇၵမ်ႇမၼ်ႇတၼၼ်ႉၵေႃႈ ၵေႃႈၼႂ်းမိတ်ႉသႃႇဢႃႇၸီႇဝၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တႃႇႁဝ်းၵႂႃႇႁဵတ်းၵၢၼ်ၼၼ်ႉၼႆႉၼႃႇ တေလႆႈၵိၼ်ပျေႃႇပျေႃႇ တေလႆႈၵိၼ်မူၼ်ႈမူၼ်ႈ ၵိၼ်ၸေႃႇၸေႃႇ ၶႂ်ႈၵိၼ်ၶိင်ႇလႂ်ၵိၼ် ၶႂ်ႈၵိၼ်မဵဝ်းႁိုဝ်ၵေႃႈလႆႈၵိၼ်။ ႁဝ်းယူႇ မၢင်ၽဝ်ႇမၢင်ပွၵ်ႈ ႁဝ်းၵႆႉဝူၼ်ႉၼၼ်ႉၼႃႇ ႁဝ်းယူႇၸွမ်းဝတ်ႉၸွမ်းဝႃးၼႆႉ ပိူၼ်ႈဢဝ်လႂ်မႃး ႁဝ်းလႆႈၵိၼ်ၼၼ်ႉၵူၺ်းလူး။ မၢင်ၵေႃႈၽဵတ်း မၢင်ၵေႃႈၸဵမ်း မၢင်ၵေႃႈၸၢၼ်။ တႃႇႁဝ်းၵႂႃႇႁဵတ်းၵႂႃႇႁႃမႃးႁင်းၵူၺ်း မႃးႁဵတ်းႁင်းၵူၺ်းၼႆႉ ယင်းတေၶိုၵ်ႉၵႂႃႇၼၼ်ႉၼႆၼႆႉ။ ပေႃးၵုမ်ႇၵႃႈၵႂႃႇဝူၼ်ႉလွင်ႈၼၼ်ႉယူႇတိၵ်းတိၵ်းၼႆႉ ပိူၼ်ႈႁွင်ႉဝႃႈ မိတ်ႉသႃႇဢႃႇၸီႇဝ။ ဢမ်ႇၸႂ်ႈဝႃႈႁဝ်းၵႂႃႇႁဵတ်းၵူၺ်းၼႃႇ ႁဝ်းဝူၼ်ႉၵေႃႈပဵၼ်ဢၼ်ၽိတ်းမူတ်းမူတ်းဢႃႈ။ လွင်ႈတၢင်းလၢတ်ႈ လွင်ႈၵၢၼ်ဢၼ်ႁဵတ်းယူႇ လွင်ႈတၢင်းဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ယူႇၼၼ်ႉ ၼၼ်ႉပွင်ႇဝႃႈမၼ်းပဵၼ်သိၼ်သီႇလၼင်ႇၵဝ်ႇ။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၵေႃႈ ဢမ်ႇၸႂ်ႈဝႃႈ ပေႃးႁဝ်းၼင်ႈလႄႈ ႁဝ်းမီးၶႃမီးမိုဝ်း မီးႁဵတ်းၵႂႃႇၵွၼ်ႇၽိတ်း ဢမ်ႇၸႂ်ႈ။ ႁဝ်းၼင်ႈယူႇၼႆၵေႃႈ ပေႃးႁဝ်းဢမ်ႇမေႃဝူၼ်ႉၵေႃႈ ၽိတ်းၼင်ႇၵဝ်ႇၼႃႇ။ ၽိတ်းသိၼ်ၽိတ်းထမ်းၼင်ႇၵဝ်ႇ။ ၵေႃႈၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ မၼ်းမီးဝႆႉသွင်ပိူင်ၼႆ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉမၼ်းပဵၼ်ၵၢၼ်ႁဵတ်း တီႈဢၼ်လႆႈထူပ်းၺႃး ဢၼ်တႄႉမၼ်း တီႈဢၼ်ပၸ်ႉၸုပၼ်ႇ တီႈမၼ်းၶိုၵ်ႉပေႃႇၵိူတ်ႇၶိုၼ်ႈပဵၼ်ယူႇမိူဝ်ႈလဵဝ်ၼႆႉ။ သင်ဝႃႈတၢင်းႁၼ် တီႈဢၼ်ႁဝ်းႁၼ်ယူႇၽွင်းယၢမ်းလဵဝ်ၼႆႉ မၢၼ်ႇမႅၼ်ႈယဝ်ႉ၊ လွင်ႈတၢင်းဝူၼ်ႉၼႆႉၵေႃႈ မၢၼ်ႇမႅၼ်ႈယဝ်ႉ။ ႁၼ်တုၵ်ႉၶၼႆဝႃႈၼႆႉ ႁဝ်းၵႂႃႇဝူၼ်ႉလွင်ႈသင် ၸႂ်တိတ်း ၸႂ်ၸပ်း ၸႂ်ပဵင်း တီႈဢၼ်မၼ်းမႃးၼိပ်ႉၸႃႁဝ်း လၢႆဝၼ်းလၢႆဝူင်ႈ လၢႆလိူၼ်လၢႆပီၼၼ်ႉၼႆႉ မၼ်းပဵၼ်လွင်ႈတၢင်းဢၼ်ႁၼ်ၽိတ်းသဵင်ႈသဵင်ႈ။ ဢၼ်တၢင်းလင်ပူၼ်ႉမႃးၼႆႉသင် ဢၼ်ႁိမ်းႁွမ်းၸမ်ယူႇ ဢၼ်မီးဢႃႇယုတိတ်းၸပ်းၸွႆးယူႇၼၼ်ႉၼႆႉ မၼ်းပဵၼ်တုၵ်ႉၶၼႆႉ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႆႉ တၢင်းႁၼ်ၼႆႉ ပဵၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ်။ ၵမ်းၼႆႉ တၢင်းဝူၼ်ႉမၼ်းမႅၼ်ႈသိုဝ်ႈၸႂ်ၼၼ်ႉၼႆႉ ႁဝ်းၵေႃႈသမ်ႉတေလႆႈယွမ်းႁပ်ႉၼႃႇၵေႃႈ ႁၼ်ယူႇၵေႃႈသမ်ႉယွမ်းႁပ်ႉၵေႃႈ ပႆႇဝႃႈဝူၼ်ႉ တႅပ်းတတ်းသိၼ်ၸႂ်လႆႈတိူဝ်ႉ မၼ်းႁၼ်လွၵ်းလွၵ်းလၢႆလၢႆဝႆႉၼင်ႇၵဝ်ႇ မၼ်းယင်းပႆႇတုမ်ႉတိူဝ်ႉတိူဝ်ႉၵေႃႈ မၼ်းပႆႇသၢင်ႈထုၵ်ႇ ၸွင်ႇဝႃႈမၼ်းမႃးပဵၼ်ၵၢၼ်တႅၼ်းႁဝ်းဝႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈယွမ်းႁပ်ႉၵွၼ်ႇ ႁၼ်ယဝ်ႉသမ်ႉတေလႆႈႁူႉ ႁူႉယဝ်ႉတေလႆႈယွမ်းႁပ်ႉ ယွမ်းႁပ်ႉယဝ်ႉၼႆ ၸင်ႇတေလႆႈဝၢင်းၼႃႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းတုၵ်ႉၶပဵၼ်ဢၼတ်ႉတ။ တုၵ်ႉၶတီႈတူဝ်ၵေႃႈယဝ်ႉ တုၵ်ႉၶတီႈၸႂ်ၵေႃႈယဝ်ႉ တုၵ်ႉၶတီႈဢၼ်မၼ်းၸဵပ်းယူႇၼၼ်ႉၼႆၵေႃႈ ႁႂ်ႈႁဝ်းဝၢင်းပႅတ်ႈမူတ်းမူတ်း။ ဢေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၵႂႃႇတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉ လွင်ႈတၢင်းဝူၼ်ႉၼႆႉ ပဵၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ်တႄႉတႄႉ။ ပေႃးမၼ်းပွင်ႇၸႅင်ႈလႅင်းသႂ်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေဝႃႈ တၢင်းႁၼ်ၼႆႉ မၢၼ်ႇမႅၼ်ႈယဝ်ႉ၊ တၢင်းဝူၼ်ႉၼႆႉ ဝူၼ်ႉမၢၼ်ႇမႅၼ်ႈယဝ်ႉ။ ဢၼ်ႁၼ်ပုတ်းမႆႉတူမ်မႆႉယူႇသွင်ၼႃႈၼႆႉ ၸႂ်ႈယဝ်ႉ။ ဢၼ်ႁဝ်းဢဝ်ၶႂၢၼ်လႄႈ ဢဝ်ၽႃႉမိတ်ႈသပ်းဢဝ်ၼႆႉၼႆႉ ထုၵ်ႇတွင်ႈယဝ်ႉ မၢၼ်ႇမႅၼ်ႈယဝ်ႉ ၸပ်းယဝ်ႉ ဢမ်ႇၽိတ်းဢမ်ႇပိူင်ႈတီႈလႂ်ယဝ်ႉဢႃႈ။ လူဝ်ႇၽၼ်းၽိုၼ်းၵေႃႈ လူဝ်ႇၽၼ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈပဵၼ်ၽိုၼ်းယူဝ်းယူဝ်းဢႃႈ မၼ်းပဵၼ်ႁၢၵ်ႈဢႃႈ။ ၵွပ်ႈပိူဝ်ႈႁၢၵ်ႈၵိလေႇသႃႇၼႆႉ မၼ်းယၢင်ႈၶဝ်ႈၵူႈဝၼ်းၵူႈဝၼ်းၼၼ်ႉၼႆႉ။ ႁဝ်းဝႃႈ 1 ဝၼ်းၼႆႉၼႆႉ ႁဝ်းလႆႈႁဵတ်းၵႃႈႁိုဝ်ၵႃႈလႃႇ ႁဝ်းၶုတ်းၼၼ်ႉ။ 1 ဝၼ်းမီးယူႇ 24 ၸူဝ်ႈမူင်းၼႆႉ ဢၼ်ႁဝ်းႁဵတ်းတႄႉတႄႉၼႆႉၵေႃႈ မီးယူႇသွင်ပွၵ်ႈသၢမ်ပွၵ်ႈၵၼ်ၼႃႇ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ဢၼ်ႁဝ်းၶုတ်းႁၢၵ်ႈမၼ်းၼႆႉ မီးလၢႆပွၵ်ႈၼႃႇ။ ႁဝ်းဝႃႈ ပေႃးဝႃႈ ဝၼ်းၼႆႉသီႇပွၵ်ႈၼႆၵေႃႈလႆႈ 8 ၸူဝ်ႈမူင်းၼႆလႄႈ ႁဝ်းဝႃႈ 8 8 ၵမ်းၼႆႉ ဢၼ်ၶၢင်ႉမၼ်းၵေႃႈ ထႅင်ႈ 8 မႃးၵေႃႈ ၼႂ်းၶၢဝ်းတၢင်း 8 ၼႆႉ မၼ်းယၢင်ႈၶဝ်ႈ ယၢင်ႈၶဝ်ႈ တိၵ်းတိၵ်းၼႃႇ၊ ၵမ်းၶိုပ်ႈ ၵမ်းသွၵ်ႇ ၵမ်းဝႃးၼႆႉ မၼ်းတၼ်းမၼ်းလႆႈၼၼ်ႉၼႃႇ။ ပေႃးႁဝ်းဢမ်ႇဝႆႉ ဢမ်ႇၽႆး ဢမ်ႇၽၢႆၼႆႉ ႁၢၵ်ႈၵႅဝ်ႈမၼ်းၼၼ်ႉၼႃႇ မၼ်းယၢင်ႈၶဝ်ႈ ယၢင်ႈၶဝ်ႈ ယၢင်ႈၶဝ်ႈ တိၵ်းတိၵ်းၼၼ်ႉၼႃႇ။ ၼႆႉ ႁဝ်းမႃးၶုတ်း ၶုတ်း ၶုတ်း ႁူဝ်ႁၢၵ်ႈမၼ်းၼင်ႇၼႆ မၼ်းတေဢမ်ႇယၢင်ႈၶဝ်ႈလိုၵ်ႉ။ ပေႃးႁဝ်းၵွႆလႆႈဝႆးၵေႃႈ မၼ်းလီၼၼ်ႉၼႃႇ။ ပေႃးဝႃႈမၼ်းပူၼ်ႉၶၢဝ်းယၢမ်း တီႈဢၼ်လိူဝ်မၼ်းၵႂႃႇၼႆႉ လၵ်ႉလွင်းဢႃႈ တင်းၵွႆလႆႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇႁဵတ်းပူၼ်ႉလႆႈ ၶၢဝ်းယၢမ်းႁဝ်းဢမ်ႇလိူဝ်မၼ်းလႆႈၼႆလႄႈ မၼ်းၵေႃႈယင်းတိုၵ်ႉၶၢင်ႉဝႆႉလူႇလူႇ ယၢင်ႈဝႆႉလူႇလူႇ။ ႁဝ်းၽၼ်းၵေႃႈ မၢင်ပွၵ်ႈၵေႃႈၸပ်း မၢင်ပွၵ်ႈၵေႃႈဢမ်ႇၸပ်း၊ မၢင်ပွၵ်ႈၵေႃႈတိူဝ်ႉလိုၵ်ႉ မၢင်ပွၵ်ႈၵေႃႈတိူဝ်ႉဢိတ်းဢိတ်း မၢင်ပွၵ်ႈၵေႃႈတိူဝ်ႉတိုၵ်ႉဝၢတ်ႇဢိတ်းဢိတ်းၵူၺ်းၼင်ႇၵဝ်ႇ။ မၼ်းပႆႇငၢၵ်ႈၵႂႃႇ မၼ်းတိုၵ်ႉတိူဝ်ႉဢိတ်းတိူဝ်ႉဢွတ်းၵူၺ်းၼႃႇ၊ မၼ်းပႆႇဝၢၵ်ႇတႄႉတႄႉၼႃႇ။ ၵွပ်ႈပိူဝ်ႈသင်လႄႈ မၼ်းဝၢၵ်ႇလႃႇ၊ ၵွပ်ႈပိူဝ်ႈသင်လႄႈ မၼ်းၶုတ်းထိုင်ယၢင်ႈလႆႈၼႃႇ။ ၵွပ်ႈပိူဝ်ႈလွင်ႈတၢင်းၶတ်းၸႂ်ႁဝ်း ဢၼ်ဝႃႈၼၼ်ႉ မၼ်းတၼ်းမၼ်းၼႃႇ၊ မၼ်းၼမ်လိူဝ်ႁဝ်း ၵိလေႇသႃႇၼႆႉ။ ပေႃးဝႃႈႁဝ်းတၼ်းမၼ်းလႄႈ တူဝ်တွၼ်းၼႆႉ ႁဵတ်းၵႂႃႇတိၵ်းတိၵ်း ဢမ်ႇၵူဝ်။ 8 ယဝ်ႉၵေႃႈ 10၊ 10 ယဝ်ႉၵေႃႈ 11၊ 12၊ တေႃႇၼင်ႇ 12 ၵေႃႈ ယင်းတိုၵ်ႉၶိုင်ႈၶိုင်ႈၼႆၼႃႇ။ ႁဝ်းဝႃႈ မၼ်းၵေႃႈၶိုင်ႈ ႁဝ်းၵေႃႈၶိုင်ႈၼႆၼႃႇ။ တီႈတႄႉ မၼ်းတေလိူဝ်ၼႃႇ၊ မၼ်းတေပဵၼ် 13၊ 14 တီႈၼႆႈၵႂႃႇ။ ပေႃး 13 ၼႆႉ ၸင်ႇတေလိူဝ်မၼ်းပုၼ်ႈၵၼ်ၼႃႇ၊ ပေႃး 14၊ 15 ၼႆႉ မၼ်းၵွႆးၵွႆးလိူဝ်ၵၼ်ၼႃႇ။ ပေႃးႁဵတ်းၸိူင်ႉၼႆလႄႈ ပူၼ်ႉမၼ်းၵႂႃႇတိၵ်းတိၵ်းၼႆလႄႈ ပူၼ်ႉ 3 ဝၼ်း 7 ဝၼ်းၼႃႇ တိုၵ်ႉႁူႉၵေႃႉလႂ်ၵေႃႉၼၼ်ႉၵမ်းလဵဝ်။ ပေႃးၶႂ်ႈႁဵတ်းၵေႃႈ ၸၢမ်းတူၺ်း၊ ပေႃးၶႂ်ႈလႆႈဝႆးၵေႃႈ ပေႃးဢမ်ႇပႆႇၽွမ်ႉတူၺ်းၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ ၵမ်ႉၵူဝ်ၵၢၼ်ႉၼႃႇ။ ၵူၺ်းၵႃႈ ပေႃးၽွမ်ႉတႃႇတေႁဵတ်းၼႆၵေႃႈ ဢၼ်ၼႆႉ ပဵၼ်လၢႆးမၼ်းၼႃႇ။ ပေႃးႁဵတ်းတႄႉၵေႃႈ ႁၼ်တႄႉ၊ ႁတ်းတႄႉၵေႃႈ ထိုင်တႄႉ။ ၵႆႉၶုတ်းတႄႉၼႆၵေႃႈ ႁၢၵ်ႈမၼ်းၵေႃႈ ၵူၼ်ႇတႄႉ။ ဢၼ်ၼႆႉ ႁဝ်းဝႃႈပဵၼ်ပိုၼ်ႉထၢၼ်မၼ်း တီႈဢၼ်ႁဝ်းသပ်းလႅင်းမွၵ်ႇၵွၼ်ႇၼႆႉ ၼင်ႇႁိုဝ်ႁဝ်းပေႃးတေမီးႁႅင်းၸႂ်။ လွင်ႈတၢင်းတုၵ်ႉၶၼႆႉၼႆႉ မၼ်းတိုၼ်းတိတ်းၸပ်းၵပ်းမႃးႁဝ်းယူႇသေႇသေႇ။ တုၵ်ႉၶတီႈဢၼ်မၼ်းထၢင်ႇယူႇလႄႈသင်၊ တုၵ်ႉၶတီႈဢၼ်မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းလႄႈသင်၊ တုၵ်ႉၶတီႈဢၼ်မၼ်းမိူၼ်ၼင်ႇယၢင်ၼဵဝ်တိတ်းဝႆႉၼၼ်ႉလႄႈသင်ၼႆႉ လႄႈဝႃႈ တုၵ်ႉၶတင်းမူတ်းတင်းပုၵ်ႉတင်းသဵင်ႈၼႆႉ မၼ်းပဵၼ်ၽွၼ်းဢၼ်ၸူဝ်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း တီႈဢၼ်မၼ်းပဵၼ်ယူႇၼၼ်ႉ မၼ်းပဵၼ်ၵဝ်ၼၼ်ႉၵမ်းလဵဝ်ဢႃႈ။ ပေႃးဢဝ်ၵဝ်ဢွၵ်ႇပေႉလႆႈယဝ်ႉၼႆၵေႃႈ ဢၼ်ၸိူဝ်းၼၼ်ႉၼႃႇ မၼ်းတေၵွႆပႅတ်ႈဢႃႈ။ လွင်ႈတၢင်းတုၵ်ႉၶ ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်ၼၼ်ႉၵေႃႈ ၶၢဝ်းယၢမ်းမၼ်းၵေႃႈ တေပွတ်းၵႂႃႇဢဝ်ဢႃႈ။ တႃႇႁဝ်းတေၵိူတ်ႇပတိသၼ်ထေႇထႅင်ႈၼၼ်ႉၼႆၵေႃႈ မၼ်းတေမီးၶၢဝ်းယၢမ်းတႃႇတေပွတ်းၵႂႃႇ။ ပေႃး ပေႃးဝႃႈၸွတ်ႇထိုင်ၵႂႃႇတီႈယိူင်းဢၢၼ်းၼၼ်ႉၼႆၵေႃႈ ပေႃးၶၢမ်ႈပူၼ်ႉႁွတ်ႈထိုင်ၾင်ႇတၢင်းၼႃႈယဝ်ႉၼႆၵေႃႈ သင်ဝႃႈလွင်ႈတၢင်းၸဵပ်းတၢင်းမႆႈမၼ်းပဵၼ်မႃးၼႆၵေႃႈ ႁဝ်းၵေႃႈဢမ်ႇတုမ်ႉတိူဝ်ႉ။ တႃႇၼႆႉတုၵ်ႉၶ ၼင်ႇဝႃႈတုၵ်ႉၶၵႄႇဝႆႉလႃႈ။ တႃႇၼႆႉတုၵ်ႉၶၵႄႇၵေႃႈ ဢမ်ႇမီးလွင်ႈတၢင်းတုၵ်ႉၶ။ ပေႃးႁဝ်းဢဝ်ငဝ်ႈႁၢၵ်ႈမၼ်းဢွၵ်ႇယဝ်ႉၼႆၵေႃႈ ႁဝ်းတေယွမ်းႁပ်ႉသၽႃႇဝတီႈမၼ်းပဵၼ်ယူႇ။ ယၢင်ၼဵဝ်တီႈမၼ်းတိတ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆၵေႃႈ ပေႃးႁဝ်းထွၼ်ဢွၵ်ႇလႆႈယဝ်ႉၼႆၵေႃႈ မၼ်းၵေႃႈတေၵႄႇဢႃႈ။ ႁိူၼ်းႁဝ်းဢၼ်မၼ်းမီးဝႆႉယူႇႁႃႈလင်ၼၼ်ႉ သင်ဝႃႈလင်လင်ၼိုင်ႈ ႁဝ်းၸုၼ်ႉလႆႈၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇပေႃးတုၵ်ႉၶၼမ်။ ပေႃးႁဝ်းမီးၼမ်ၵေႃႈ တုၵ်ႉၶၼမ်ၼေႃႈ။ မီးတီႈယူႇၼမ်ၵေႃႈ တုၵ်ႉၶၼမ်ၼႃႇ၊ တီႈၼၼ်ႈၵေႃႈလီတူၺ်း တီႈၼၼ်ႈၵေႃႈလီတူၺ်းၼၼ်ႉၼႃႇ။ ယႃႇပေဝႃႈပဵၼ်ၵူၼ်းႁိူၼ်းတိူဝ်ႉ ႁဝ်းဝႃႈပဵၼ်မုၼ်ၸဝ်ႈၵေႃႈ မိူၼ်ႁဝ်းႁဵတ်း တႃႇတေပိုတ်ႇ တီႈဢၼ်ၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ မီးလၢႆတီႈလၢႆတၢင်းၵေႃႈ တင်းလၢႆၵေႃႈလူဝ်ႇဝူၼ်ႉၼေႃႈ။ ၼႆႉၵေႃႈလႆႈဝႃႈပဵၼ်တုၵ်ႉၶၼိုင်ႈၼင်ႇၵဝ်ႇ။ ပေႃးမၼ်းၸုၼ်ႉလႆႈမူတ်းမူတ်းယဝ်ႉၵေႃႈ မၼ်းၸင်ႇတေပူၼ်ႉၼႃႇ တၢင်းတုၵ်ႉၶ။ ၵူၼ်းႁိူၼ်းၼၼ်ႉၵေႃႈ ၼင်ႇၵဝ်ႇ ပေႃးမီးႁိူၼ်းလၢႆတီႈလၢႆတၢင်းၵေႃႈ တုၵ်ႉၶ။ မိူင်းထႆးၵေႃႈမီးဝႃႈ မိူင်းမၢၼ်ႈၵေႃႈမီးဝႃႈ မိူင်းတႆးၵေႃႈမီးဝႃႈ မီးယူႇၵႂႃႇၵူႈတီႈၵူႈတၢင်းတႄႉၵေႃႈ ဢမ်ႇၵုမ်ႇလႆႈ။ ႁဵတ်းၵႂႃႇႁဵတ်းမႃးၵေႃႈ တင်းလၢႆၵေႃႈလီတူၺ်းလူး မီးဝႆႉလႄႈ ပွႆႇဝႆႉလၢႆလၢႆၵေႃႈ ဢမ်ႇလႆႈ။ သမ်ႉလႆႈလုမ်းလႃးတူၺ်းထိုင်မၼ်းၼႃႇ။ ၼႆႉမၼ်းၵေႃႈ ဢမ်ႇပိူင်ႈၵၼ်မိူၼ်ၼင်ႇ ၶၼ်ႇထႃႇႁႃႈပိူင်ၼင်ႇၵဝ်ႇ။ တီႈႁဝ်းမီးဝႆႉ မိူၼ်ၼင်ႇႁိူၼ်းႁႃႈလင်ဢႃႈ။ ယႃႇပေဝႃႈႁႃႈလင်တိူဝ်ႉၵွၼ်ႇၼႃႇ၊ လင်ၼိုင်ႈၵေႃႈ ပေႃးၶႂ်ႈလိူဝ်ၸႂ်လူး တီႈယူႇတီႈသဝ်းၼႆႉ တေလႆႈပတ်ႉလႆႈထူဝ်းလႆႈ လုမ်းလႃးပၼ်မၼ်းယူႇသေႇသေႇၼႃႇ။ တီႈယူႇတီႈၸွင်ႇႁဝ်းၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းပွႆႇဝႆႉ လိူၼ်သွင်လိူၼ်ၼေႃႈ မၼ်းၵေႃႈဢမ်ႇလီတူၺ်းဢဝ်ၼႃႇ။ ၸင်ႇဝႃႈ ႁဝ်းပေႃးတေလႆႈလုမ်းလႃး ၵူႈဝၼ်းၵူႈဝၼ်း လႆႈပတ်ႉလႆႈၽဵဝ်ႈလႆႈထူဝ်းလႆႈသီပၼ်မၼ်းယူႇသေႇသေႇၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးလႄႈ ႁဝ်းတေလႆႈထူဝ်းလႆႈပတ်ႉလႆႈသုၵ်ႈပၼ်မၼ်းၼၼ်ႉၼႃႇ။ ပေႃးမိူဝ်ႈလႂ်ႁဝ်းၵႂႃႇယိုတ်းၵေႃႈ ၶႅၼ်းတုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်လႂ်တီႈဢၼ်ႁဝ်းၸုၼ်ႉၽႃႈဝၢင်းလႆႈ ၼႆၵေႃႈ ႁဝ်းၵေႃႈၵႃႈတေလႆႈၽႃႈဝၢင်း။ ဢၼ်ၼႆႉႁဝ်းဝႃႈ တႅၵ်ႈၼိူင်းၼႄလွင်ႈတၢင်းၶၼ်ႇထႃႇဝႃႈၼၼ်ႉ မၼ်းမိူၼ်ၼၼ်ၵၼ်။ ဢထိပ်ႉပႄႇမၼ်း ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ထမ်းမီးၵေႃႈ ႁႂ်ႈႁၼ်ထမ်းၸႂ်ႁႂ်ႈႁူႉ၊ ႁၼ်တုၵ်ႉၶ ႁူႉ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ဝူၼ်ႉဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႃႇ။ သႃႇထု သႃႇထု သႃႇထု။